တြႃးထမ်း ဢၼ်ၸိုဝ်ႈဝႃႈ မႃႉသီႇတူဝ်။ ႁေႃးဝႆႉမိူဝ်ႈဝၼ်းထီႉ 12 လိူၼ် 8 ပီ 2017။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆ ဢွၼ်တၢင်းသုတ်းၼႆ ႁႂ်ႈႁဝ်းၼင်ႈၶၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေငေႃးပူၼ်ႉ ယဝ်ႉၵေႃႈ ယႃႇပေၶဵင်ႈပူၼ်ႉ။ သင်ဝႃႈႁဝ်းငေႃးပူၼ်ႉၼႆ မၼ်းၶႂ်ႈလပ်းၶႂ်ႈၼွၼ်းၼႆ ထိၼမိတ်ႉထၶႂ်ႈၶဝ်ႈ ႁဵတ်းႁႂ်ႈႁဝ်းၶႂ်ႈလပ်း သုတ်းလပ်းသုတ်းၼွၼ်းၼႆ။ ၵေႃႈလႆႈ ပေႃးၶဵင်ႈပူၼ်ႉၼႆ ႁႂ်ႈမၼ်းၸၢင်ႈၵႆႉသၼ်ႇ ၵႆႉႁွင်ႉ ၵႆႉႁႆႈ ၶႂ်ႈႁွင်ႉၶႂ်ႈႁႆႈ။ ၵၢၼ်ဝိပတ်ႉသၼႃႇဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်ႁႃပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈဢၼ်ႁဝ်းလႆႈထွမ်ႇလႆႈယိၼ်း တီႈဢၼ်ႁဝ်းလႆႈႁၼ် တီႈဢၼ်ႁဝ်းလႆႈလူမ် တီႈဢၼ်ႁဝ်းလႆႈလႅမ်ႉ လႆႈတုမ်ႉတိူဝ်ႉ လႄႈ လႆႈႁပ်ႉဢႃႇရူမ်ႇၼႆႉ ၸင်ႇလီဝႃႈ ပိတ်းႁူ ပိတ်းတႃ ပိတ်းႁူးလင် ပိတ်းသူပ်း ပိတ်းတူဝ် ယဝ်ႉၵေႃႈ ပိုတ်ႇၸႂ် ဢၼ်ၼိုင်ႈပိူင်လဵဝ်ၼႆႉ။ ၵေႃႈၼႆ ပေႃးႁဝ်းၵႂႃႇၸွႆးၼိုင်ႈသဵင်ၼႆႉ မၼ်းတေၵႂႃႇႁႃတၢင်းၽိတ်းပိူၼ်ႈ ၵႂႃႇႁၼ်ႁၢင်ႈ။ ပေႃးႁဝ်းၵႆႉလပ်း ၵေႃႈႁဝ်းၵႆႉမိုၼ်းတႃၼႆႉ ႁဝ်းတေၵႂႃႇႁၼ်တၢင်းၽိတ်းပိူၼ်ႈ။ မိူၼ်ၼင်ႇႁဝ်းယိၼ်းသဵင် ပိူၼ်ႈဢိူဝ်ႈ ပိူၼ်ႈဢႃႇ ပိူၼ်ႈႁၵ်ႉ ၸိူင်ႉၼႆၼႆႉၵေႃႈ ႁဝ်းတေၵႂႃႇမဵၼ်ပိူၼ်ႈ။ ၵေႃႈၼႆ သဵင်ပိူၼ်ႈလၢတ်ႈမႃးၼႆႉ မၼ်းပဵၼ်သၽႃႇဝထမ်းၶွင်ၽႂ်ၶွင်မၼ်း မၼ်းဢမ်ႇၸၢင်ႈဝႃႈ။ ထမ်းၼႆႉ မၼ်းပဵၼ်လႆႈၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈဝႃႈ ဝိပတ်ႉသၼႃႇၼႆႉ မၼ်းလၢင်ႉၶွင်တီႈဢမ်ႇလီ တီႈယူႇၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေမူတ်းသႂ်သဢၢတ်ႇ ၼင်ႇႁိုဝ်လႄႈ မၼ်းတေၶဝ်ႈၵႂႃႇလူမ်လူမ်ငၢႆႈငၢႆႈၼႆႉ မၼ်းတေလၢင်ႉပႅတ်ႈတီႈ ၶွင်တီႈမၼ်းဢမ်ႇလီ တီႈယူႇၼႂ်းၼိူဝ်ႉၼႂ်းတူဝ်ႁဝ်းၼၼ်ႉ။ ၸင်ႇလီဝႃႈ ႁႂ်ႈပိုတ်ႇၸႂ်ၼႆႉ ပေႃးႁဝ်းပိုတ်ႇၸႂ်ၼႆႉ ႁဝ်းလူဝ်ႇတတ်းၸႂ်ဢၼ်လဵဝ်ၵူၺ်း။ ၸင်ႇလီဝႃႈ ၵၢၼ်ဝိပတ်ႉသၼႃႇၼႆႉ မၼ်းပဵၼ်ၵၢၼ်ႁႃပၸ်ႉၸုပၼ်ႇၽွင်းယၢမ်းလဵဝ်၊ မၼ်းဢမ်ႇၸႂ်ႈၵၢၼ်လွင်ႈတၢင်းလင်၊ မၼ်းဢမ်ႇၸႂ်ႈၵၢၼ်လွင်ႈတၢင်းၼႃႈ။ ၵမ်ႈၼမ်ၼမ်ၼႆႉ ပေႃးႁဝ်းမႃးၼင်ႈယဝ်ႉၼႆ မိူဝ်ႈႁဝ်းဢမ်ႇပႆႇႁၼ်တုၵ်ႉၶ မိူဝ်ႈႁဝ်းဢမ်ႇပႆႇႁၼ်ဝေႇတၼႃႇ မိူဝ်ႈႁဝ်းဢမ်ႇပႆႇႁၼ်တြႃးတိူဝ်ႉၼၼ်ႉၼႆ ႁႂ်ႈတူၺ်းလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆၼႆႉ။ ဢမ်ႇၼၼ်ၵေႃႈ ပဵၼ်လူႉ ပဵၼ်လူႉ၊ ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆ၊ ပွင်း ၵိူတ်ႇ ဝႅပ်ႈ တၢႆၼႆႉ တီႈတႄႉတႄႉ မၼ်းပဵၼ်ၵႂၢမ်းဢၼ်လဵဝ်ၵၼ်သဵင်ႈသဵင်ႈ၊ မၼ်းပဵၼ်သၽေႃးၶွင်ဢၼိၸ်ႉၸသၽေႃး ပဵၼ်ပဵၼ်လူႉလူႉ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈမၼ်းပဵၼ်တုၵ်ႉၶ။ ပေႃးမၼ်းလူႉ မၼ်းၵေႃႈဢမ်ႇလူဝ်ႇတုၵ်ႉၶ၊ ပေႃးမၼ်းပဵၼ်ၼႆၵေႃႈ မၼ်းဢမ်ႇတုၵ်ႉၶ။ ပွင်ႇဝႃႈ သင်ဝႃႈမၼ်းၵိူတ်ႇယဝ်ႉၼႆၵေႃႈ မၼ်းဢမ်ႇလူဝ်ႇတုၵ်ႉၶ၊ သင်ဝႃႈမၼ်းတၢႆယဝ်ႉၼႆၵေႃႈ မၼ်းဢမ်ႇလူဝ်ႇဝႃႈတုၵ်ႉၶ။ ၵွပ်ႈပိူဝ်ႈဝႃႈ ယင်းလူဝ်ႇလႆႈတၢႆလႄႈၵိူတ်ႇယူႇ ၵေႃႈတေလႆႈတုၵ်ႉၶၼႆႉတီႈ။ ပေႃးမီးတၢႆၵေႃႈမီးၵိူတ်ႇ၊ ပေႃးမီးၵိူတ်ႇၵေႃႈမီးတၢႆၼႆ။ ဢၼ်ၼႆႉ ႁဝ်းမႃးပိတ်း တႃႇတေၵိူတ်ႇ တႃႇတေတၢႆ။ တီႈၵေႇသုတ်းမၼ်းၼႆႉ ႁဝ်းတေလႆႈပိတ်း ဢပႃႇယသီႇၽုမ်ႇမိၼႆႉ ႁဝ်းတေလႆႈပိတ်း ႁႂ်ႈမၼ်း တႃႇႁဝ်းတေၵႂႃႇတူၵ်းၵႂႃႇတၢင်းတႂ်ႈတၢင်းၼႂ်း မၼ်းမီး။ ဢၼ်ၼႆႉ ႁဝ်းမႃးႁႃတၢင်း တႃႇတေပိတ်း ဢပႃႇယသီႇၽုမ်ႇမိ။ ၸွင်ႇတီႈဝႃႈ ႁဝ်းဝူၼ်ႉၶူၼ်ႉၶႆႈ ၸဵၼ်ႇၸႃး တူၺ်းတူဝ်ၼင်ႇလူမ်းထူၺ်ႈၸႂ်ၶွင်ႁဝ်းၼႆႉ ႁႂ်ႈႁဝ်းထူၺ်ႈၸႂ်ၶဝ်ႈမၢၼ်ႇမၢၼ်ႇ ဢွၵ်ႇမၢၼ်ႇမၢၼ်ႇ မွၵ်ႈၵႃႈ 3 မိၼိတ်ႉ 5 မိၼိတ်ႉ ၸိူင်ႉၼႆ။ ယႃႇပေထူၺ်ႈၸႂ်ဝႆးပူၼ်ႉ ယႃႇပေထူၺ်ႈၸႂ်ထိူင်းပူၼ်ႉ။ ၵွပ်ႈပိူဝ်ႈဝႃႈ လူမ်းထူၺ်ႈၸႂ်ၶွင်ႁဝ်းၼၼ်ႉ မိူဝ်ႈႁဝ်းလုၵ်ႉၵေႃႈလီ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆယူႇ မၼ်းႁဵတ်းၵၢၼ်သေႇသေႇ။ ႁဝ်းထူၺ်ႈၸႂ်ၶဝ်ႈယဝ်ႉ သမ်ႉၶိုၼ်းဢမ်ႇထူၺ်ႈၸႂ်ဢွၵ်ႇၵေႃႈဢမ်ႇလႆႈ၊ ထူၺ်ႈၸႂ်ဢွၵ်ႇယဝ်ႉ သမ်ႉၶိုၼ်းဢမ်ႇထူၺ်ႈၸႂ်ၶဝ်ႈၵေႃႈဢမ်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းဢုပ်ႉပိူင်ႇၸီႉသင်ဢမ်ႇလႆႈ။ ပွင်ႇဝႃႈ မၼ်းပဵၼ်ပဵၼ်လူႉယူႉယူႇ ၵူႈၶိင်ႇၶၢဝ်းယၢမ်းဢႃႈ။ ႁဝ်းၼႆႉ တၢႆဝၼ်းၼိုင်ႈလၢႆပွၵ်ႈၼႆႉ ဢမ်ႇႁူႉဢႃႈ။ လူမ်းထူၺ်ႈၸႂ်ၼႆႉ ထူၺ်ႈၸႂ်ယူႇ ၵူႈၶိင်ႇၵူႈၶၢဝ်းလူး။ ဢၼ်ၼႆႉ ပိူၼ်ႈႁွင်ႉဝႃႈ တၢႆၼႂ်းပရမတ်ႉဢႃႈ၊ တၢႆၵိူတ်ႇ တၢႆၵိူတ်ႇ တိၵ်းတိၵ်းဢႃႈ လူမ်းထူၺ်ႈၸႂ်။ ၵမ်းၼႆႉ ပေႃးႁဝ်းမႃးယၵ်ႉယိူင်ႈ မၢတ်ႈတွင်းတူၺ်း ၸဵၼ်ႇၸႃး ၼႂ်းတူဝ်လူမ်းထူၺ်ႈၸႂ်ၶဝ်ႈဢွၵ်ႇယဝ်ႉၼႆ ၸႂ်ႁဝ်းတေၽူင်ႉပိဝ်။ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းယူႇ။ မၢင်ပွၵ်ႈၵေႃႈ ဝူၼ်ႉၵႂႃႇလွင်ႈတၢင်းလင် ဢဝ်လွင်ႈတၢင်းလင်မႃးပဵၼ်တုၵ်ႉၶ။ လွင်ႈတၢင်းလင်ၼၼ်ႉပဵၼ်ႁိုဝ်ၼႆ တင်ႈတႄႇၵၢင်ၼႂ်ၸဝ်ႉ တင်ႈတႄႇမိူဝ်ႈဝႃး တင်ႈတႄႇလိူၼ်ဝူင်ႈတီႈပူၼ်ႉမႃး လိူၼ်တီႈပူၼ်ႉမႃး ပီတီႈပူၼ်ႉမႃး တေႃႇထိုင်ပေႃးၸၢတ်ႈတီႈပူၼ်ႉမႃး ႁဝ်းပဵၼ်သင်ၵေႃႈယင်းဢမ်ႇႁူႉ။ မၢင်ပွၵ်ႈၵေႃႈ လႃႈလီႈၵႂႃႇဝူၼ်ႉဢဝ်လွင်ႈၸၢတ်ႈတၢင်းလင်မႃးဝူၼ်ႉပဵၼ်တုၵ်ႉၶ တီႈတႄႉၵေႃႈ ႁဝ်းၵႂႃႇပဵၼ်သင်တႄႉၵေႃႈ ႁဝ်းဢမ်ႇႁူႉ။ ၸႂ်တူဝ်ၼႆႉမၼ်းၵေႃႈလီၵူဝ် ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈ ၸဵၼ်းၸႃးၵႂႃႇၵူႈဢၼ်။ ၵမ်းၼမ်ၼမ် ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်းၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတတၢင်းၼွၵ်ႈၼႆႉ။ မၢင်ပွၵ်ႈပွၵ်ႈ သဵင်မၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁဝ်းတေၵႂႃႇၼႄးသဵင် ၵွပ်ႈပိူဝ်ႈဝႃႈသဵင်ၼူၵ်ႉ ၵွပ်ႈပိူဝ်ႈဝႃႈသဵင်လုၵ်ႈဢွၼ်ႇ ၵွပ်ႈပိူဝ်ႈဝႃႈသဵင်ၵူၼ်းႁွင်ႉၵူၼ်းႁႆႈ ၵူၼ်းဝႃႈသင်ၵေႃႈဢမ်ႇႁူႉၼႆႉ ဢၼ်ၼၼ်ႉၼႃႇ ႁဝ်းတေဢဝ်မႃးႁဵတ်းပဵၼ်တုၵ်ႉၶ။ မိူဝ်ႈဢၼ်မၼ်းႁဵတ်းၵၢၼ်ဝႃႈ ၵဝ်ဢမ်ႇၶႂ်ႈယိၼ်း ၵဝ်ဢမ်ႇၶႂ်ႈထွမ်ႇၼၼ်ႉ မၼ်းပေႃးပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈမၼ်းလိုၵ်ႉၼႃႇလႄႈ ႁဝ်းဢမ်ႇဝၢင်းလႆႈ ၵွပ်ႈပိူဝ်ႈဝႃႈမၼ်းပဵၼ်ဢၵျၢင်ႉၵဝ်ႇၶွင်ႁဝ်း တီႈႁဝ်းတိတ်း တီႈႁဝ်းၸပ်းဝႆႉမႃးႁိုင်လႄႈ ႁဝ်းဢမ်ႇႁၼ်။ ၵွပ်ႈပိူဝ်ႈဝႃႈ တြႃးဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ လူဝ်ႇမႃးၼင်ႈလႄႈ ႁၼ်တုၵ်ႉၶဢၼ်လဵဝ်ပိူင်လဵဝ်။ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆႉၵေႃႈ ႁဝ်းလူဝ်ႇမေႃပွႆႇဝၢင်းလႆႈ။ ဢၼ်တီႈႁဝ်းဢမ်ႇၸိူၵ်ႈထွမ်ႇ ဢၼ်ႁဝ်းဢမ်ႇၶႂ်ႈယိၼ်းၼၼ်ႉ ႁဝ်းလူဝ်ႇမေႃပွႆႇဝၢင်း။ မၼ်းၵေႃႈပဵၼ်သဵင်ၼႆႉ မၼ်းပဵၼ်ၼႆႉ ႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ ပေႃးႁဝ်းဢမ်ႇမေႃပွႆႇဝၢင်းၼႆ မိူဝ်ႈႁဝ်းၸမ်တေတၢႆမႃး မိူဝ်ႈႁဝ်းပဵၼ်ယေႃးၵႃႇ ၶႆႈမႆႈၼၢဝ်မႃးၼႆ ႁဝ်းဢမ်ႇၸၢင်ႈဝႃႈ။ မၢင်ပွၵ်ႈပွၵ်ႈ ၵူၼ်းႁိမ်းႁိူၼ်းႁဝ်း ၼႂ်းဝၢၼ်ႈ ၼႂ်းၶူင်ႇ ၼႂ်းသႅင်ႇ ႁဝ်းဢမ်ႇႁူႉၼႃႇ ႁဝ်းတေၵႂႃႇတၢႆတီႈလႂ်။ ႁူႉယူႇဢိူဝ်ႈ ဝၼ်းၵိူတ်ႇ ၵိူတ်ႇမိူဝ်ႈလႂ် ႁူႉယူႇဢိူဝ်ႈ။ ႁဝ်းသမ်ႉတေတၢႆမိူဝ်ႈလႂ်ၼႆ ႁဝ်းဢမ်ႇႁူႉ။ ႁဝ်းသမ်ႉတေတၢႆၶိင်ႇလႂ် ႁဝ်းဢမ်ႇႁူႉ။ ႁဝ်းသမ်ႉတေတၢႆယၢမ်းလႂ် ႁဝ်းၵေႃႈဢမ်ႇႁူႉ။ ႁဝ်းသမ်ႉတေတၢႆတီႈလႂ် ႁဝ်းၵေႃႈဢမ်ႇႁူႉလႆႈ။ ႁဝ်းတေတၢႆတီႈႁိူၼ်းႁဝ်းဢႃႈ၊ ႁဝ်းတေၵႂႃႇတၢႆသီႇယူင်ႇဢႃႈ၊ ႁဝ်းတေၵႂႃႇတၢႆၸွမ်းတႃႈၸွမ်းတၢင်းဢႃႈ။ ဢမ်ႇၸႂ်ႈၵေႃႈ ၵႂႃႇၶိုၼ်ႈတူၼ်ႈမႆႉလႄႈ တူၵ်းတူၼ်ႈမႆႉတၢႆဢႃႈ၊ ယူႇၸမ်ၼမ်ႉလႄႈ တူၵ်းၼမ်ႉတၢႆဢႃႈၼႆ ႁဝ်းဢမ်ႇဝႃႈလႆႈ။ ယူႇလၢႆလႄႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ ႁူႉတၢင်းၵိူတ်ႇ ဢမ်ႇႁူႉတၢင်းၵႂႃႇတၢႆ။ ၵိူတ်ႇမိူဝ်ႈလႂ်ၼႆႉ ႁူႉယူႇ။ ယူႇလၢႆလႄႈ ပေႃးမိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼႆ သဵင်ၼႆႉ မၼ်းတေမႃးၵူႈၸိူဝ်ႉၵူႈလွင်ႈ။ မၢင်ပွၵ်ႈၵေႃႈ သဵင်ၼူၵ်ႉသဵင်ၼူ၊ မၢင်ပွၵ်ႈၵေႃႈ သဵင်ၵူၼ်းႁႆႈ၊ မၢင်ပွၵ်ႈၵေႃႈ သဵင်လုၵ်ႈဢွၼ်ႇႁႆႈ၊ မၢင်ပွၵ်ႈၵေႃႈ သဵင်ၽဵင်းသဵင်ၵႂၢမ်း။ သဵင်ၼႆႉ မၼ်းတေမႃးယႃႉမႃးၵဝ်းႁဝ်းလီလီဢႃႈ။ ၵေႃႈၼႆ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆ ပေႃးႁဝ်းမႃးယိၼ်းသဵင်လၢႆၸိူဝ်ႉလၢႆလွင်ႈယဝ်ႉၼႆ ႁဵတ်းႁႂ်ႈႁဝ်းၸႂ်သုၵ်ႉသၵ်ႉ ၸႂ်ဢမ်ႇလီ ၸႂ်ႁူၵ်ႉၸႂ်ႁၢႆႉ။ ဢၼ်မိူဝ်ႈမၼ်းသုၵ်ႉသၵ်ႉ ၸႂ်ႁူၵ်ႉၸႂ်ႁၢႆႉ ၸႂ်ဢမ်ႇလီၵေႃႈ မၼ်းပေႃးပဵၼ်တုၵ်ႉၶၼႃႇ။ ဢေႃႈ ၵွပ်ႈပိူဝ်ႈဝႃႈ သဵင်ၼႆႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶၼႃႇ။ ဢေႃႈ တုၵ်ႉၶၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈၼင်ႇၵဝ်ႇ ပဵၼ်ဢၼတ်ႉတၼႆ။ ဢၼ်ၼႆႉၵေႃႈ ႁဝ်းသမ်ႉၶိုၼ်းဢဝ်ႁဵတ်းတြႃးၵေႃႈလႆႈယူႇ။ ဢၼ်တီႈႁဝ်းၼင်ႈႁၼ်ၸဵပ်းၼႆႉၵေႃႈ ၶႅၼ်းလီဢၼ်ၼၼ်ႉ။ တြႃးၼႆႉ ပေႃးမၼ်းတေလႆႈမႃးၼႆႉ မၼ်းၸင်ႇဝႃႈ မၢင်ပွၵ်ႈၼႆႉ မၼ်းၵေႃႈ သဵင်ၼႆႉၵေႃႈ မၼ်းၵေႃႈမေႃၸွႆႈႁဝ်း ၸၢင်ႈပဵၼ်တြႃးႁဝ်းယူႇဢႃႈ။ ဢၼ်တီႈႁဝ်းဢမ်ႇၸိူၵ်ႈ ဢၼ်တီႈႁဝ်းဢမ်ႇၶႂ်ႈထွမ်ႇၼၼ်ႉၼႃႇ မၼ်းၸၢင်ႈပဵၼ်သဵင်လီတီႈႁဝ်း ပေႃးႁဝ်းမေႃဢဝ်။ ယူႇလၢႆလႄႈ ၼႂ်းဢႃႇယတၼ တင်းမူတ်းတင်းသဵင်ႈၼၼ်ႉၼႆႉ မၢင်ပွၵ်ႈၵေႃႈ မၼ်းမႃးယႃႉလွင်ႈသဵင်၊ မၢင်ပွၵ်ႈၵေႃႈ မၼ်းမႃးယႃႉလွင်ႈႁၢင်ႈ၊ မၢင်ပွၵ်ႈၵေႃႈ မႃးယႃႉလွင်ႈၵိၼ်ႇ၊ မၢင်ပွၵ်ႈၵေႃႈ မႃးယႃႉလွင်ႈဢရသႃႇ၊ မၢင်ပွၵ်ႈၵေႃႈ မႃးယႃႉလွင်ႈတုမ်ႉတိူဝ်ႉတူဝ်ႁဝ်း၊ မၢင်ပွၵ်ႈၵေႃႈ မႃးယႃႉလွင်ႈၸႂ်ၼႆႉ။ ဢၼ်လႂ်သေဢၼ် ဢၼ်ပေႃႇမႃးၼႆႉ ၶိုဝ်းႁဝ်းမေႃဝၢင်းလႆႈ။ မိူၼ်ၼင်ႇၸဝ်ႈဝႃႈမႃးသေႇသေႇဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၵေႃႈ ၶႂ်ႈယိၼ်း ဢမ်ႇၶႂ်ႈယိၼ်းၼၼ်ႉ ယႃႇႁႂ်ႈမီးဝႃႈ။ ၶိုဝ်းႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ မၼ်းၵေႃႈပဵၼ်သၽေႃးသဵင်၊ မၼ်းဢမ်ႇမီးသဵင်ၵူၼ်းၸၢႆး သဵင်မႄႈယိင်း သဵင်လုၵ်ႈဢွၼ်ႇ၊ မၼ်းဢမ်ႇမီးသဵင်သတ်း မၼ်းဢမ်ႇမီး၊ မၼ်းမီးသၽေႃးသဵင်၊ မၼ်းၵေႃႈပဵၼ်သဵင် ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ မိူၼ်ၼင်ႇႁၢင်ႈတီႈႁဝ်းႁၼ်ယူႇ၊ ဢေႃႈ ႁၢင်ႈၵေႃႈ မၼ်းပဵၼ်ႁၢင်ႈမႃးလၢႆ၊ ႁၢင်ႈယိင်း ႁၢင်ႈၸၢႆး ႁၢင်ႈလီ ႁၢင်ႈၸႃႉ ဢမ်ႇမီး၊ မၼ်းပဵၼ်ႁၢင်ႈမႃးလၢႆ။ မၼ်းဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၢႆလူမ်တီႈဢၼ်ႁဝ်းလႆႈလူမ်ယူႇၼၼ်ႉၵေႃႈ ၸိူၵ်ႈႁွမ်ၼႃႇ မဵၼ်ၼႃႇၼႆႉ၊ ဢၼ်ႁွမ်ၼႃႇ မဵၼ်ၼႃႇၼႆႉၵေႃႈ ယႃႇပေႁႂ်ႈမၼ်းမီးဝႃႈ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ဢၢႆမႃးလၢႆၵူၺ်း၊ ပေႃးႁဝ်းပၢႆႈတီႈၼၼ်ႈယဝ်ႉၵေႃႈ မၼ်းၵေႃႈယဝ်ႉဢႃႈ။ ပေႃးႁဝ်းဝူၼ်ႉဝႃႈ မၼ်းႁွမ်ၼႆ ႁဝ်းလူမ်ယူႇတင်းဝၼ်းတင်းဝၼ်းၵေႃႈ မၼ်းၵေႃႈဢမ်ႇပဵၼ်လႆႈမိူၼ်ၵဝ်ႇ။ ဢၼ်လႂ်တီႈႁဝ်းၸိူၵ်ႈၼႆၵေႃႈ ၶိုဝ်းႁဝ်းလူမ်ယူႇသေႇသေႇ၊ ၶိုဝ်းႁဝ်းၵိၼ်ယူႇသေႇသေႇ၊ ၶိုဝ်းႁဝ်းႁၼ်ယူႇသေႇသေႇၵေႃႈ ႁဝ်းမေႃဢိမ်ႇ ယူႇလၢႆယဝ်ႉ မၼ်းဢမ်ႇမၼ်ႈၵိုမ်း။ မဵၼ်ၼၼ်ႉၵေႃႈ ပေႃးယူႇၵႂႃႇယူႇမႃး ႁိုင်ၵႂႃႇႁိုင်မႃး လူမ်ယဝ်ႉလူမ်ထႅင်ႈ လူမ်ယဝ်ႉလူမ်ထႅင်ႈၼႆၵေႃႈ သမ်ႉၸၢင်ႈၸိူၵ်ႈမႃး ၶွင်မဵၼ်ၼၼ်ႉၵေႃႈ မၼ်းပဵၼ်ၸိူင်ႉၼၼ်။ တၼ်ႇႁႃႇၼႆႉ မၼ်းဢွၼ်ႁဵတ်းႁူဝ်ထူဝ်းၼႃႈၵႂႃႇတိၵ်းတိၵ်းဢႃႈ။ ယူႇလၢႆလႄႈ ႁဝ်းတတ်းပႅတ်ႈၵမ်းလဵဝ်ဝႃႈ ဢၢႆတီႈဢၼ်ႁဝ်းလႆႈလူမ်ယူႇၼၼ်ႉၵေႃႈ မၼ်းၵေႃႈပဵၼ်ဢၢႆမႃးလၢႆ၊ မၼ်းဢမ်ႇမီးဢၢႆႁွမ်ဢၢႆမဵၼ်။ ဢၼ်ၼၼ်ႉၵေႃႈ တတ်းပႅတ်ႈဝႃႈ ဢေႃႈ မၼ်းၵေႃႈပဵၼ်ဢၼတ်ႉတ ဢုပ်ႉပိူင်ႇၸီႉသင်ဢမ်ႇလႆႈ။ မိူၼ်ၼင်ႇ လိၼ်ႉတီႈဢၼ်ႁဝ်းလႆႈ ဢရသႃႇ ဝၢၼ်ၼႃႇ ၶူမ်ၼႃႇ ၶႅမ်ႉၼႃႇ ဢမ်ႇၶႅမ်ႉ ၸိူၵ်ႈဢမ်ႇၸိူၵ်ႈၼႆႉ ဢၼ်ၼၼ်ႉၵေႃႈ မိူၼ်ၵၼ်ၼႃႇ။ ဢၼ်ဝၢၼ်ၼႃႇ ဢမ်ႇဝၢၼ်ၼႃႇၼၼ်ႉ ယႃႇပေႁႂ်ႈမၼ်းမီးဝႃႈ။ ၶွင်တီႈမၼ်းဝၢၼ်ၼႆႉ ႁဝ်းၵိၼ်ယူႇၵူႈဝၼ်းၵေႃႈ ဢိမ်ႇယူႇ။ ၶွင်တီႈမၼ်းဢမ်ႇဝၢၼ်ၼႆႉ ပေႃးႁဝ်းသမ်ႉၵိၼ်ယူႇၵူႈဝၼ်းၵေႃႈ သမ်ႉမေႃၸိူၵ်ႈမႃးယူႇ။ ယူႇလၢႆလႄႈ ဢၼ်လႂ်သေဢၼ် ဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉ ဢေႃႈ မၼ်းၵေႃႈၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆၵေႃႈ ႁဝ်းၵေႃႈသမ်ႉတႅတ်ႈတတ်း ဢေႃႈ မၼ်းၵေႃႈပဵၼ်သၽေႃးဢၼတ်ႉတၵူၺ်း ဝႃႈလႆႈ ဢုပ်ႉပိူင်ႇဢမ်ႇလႆႈ။ မိူၼ်ၼင်ႇၶူဝ်းႁဝ်းၼုင်ႈၵေႃႈ မိူၼ်ၵၼ်ၼႃႇ။ ၶူဝ်းၼႆႉႁၢင်ႈလီ ၶူဝ်းၼႆႉႁၢင်ႈၸႃႉ ၶူဝ်းၼႆႉၶၢဝ် ၶူဝ်းၼႆႉလမ် ၶူဝ်းၼႆႉၶဵဝ် ဢၼ်ၶဵဝ်ၵေႃႈဢမ်ႇၸိူၵ်ႈ ဢၼ်ၶၢဝ်ၵေႃႈဢမ်ႇၸိူၵ်ႈၼႆႉ ၵေႃႈယႃႇပေႁႂ်ႈမၼ်းမီးဝႃႈ။ ဢၼ်ၸိူၵ်ႈသႂ်ႇလႄႈ ဢမ်ႇၸိူၵ်ႈသႂ်ႇၼၼ်ႉၵေႃႈ ယႃႇပေႁႂ်ႈမၼ်းမီး။ မၼ်းၵေႃႈပဵၼ်ၶူဝ်းတႃႇတေဢၼ်ႁူမ်ႇတႃႉ ၶွင်ၸႃႉၶွင်ဝူၺ်ႇႁဝ်းၵူၺ်းၼႆႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၵေႃႈလႆႈ ပေႃးႁဝ်းဝႃႈၸိူၵ်ႈၼႃႇၼႆႉ ႁႂ်ႈႁဝ်းသႂ်ႇၵူႈဝၼ်းဝၼ်းတႄႉၵေႃႈ ႁဝ်းၵေႃႈဢမ်ႇပဵၼ်လႆႈမၼ်းၵေႃႈ ၶွင်တီႈႁဝ်းၸိူၵ်ႈၼၼ်ႉ သမ်ႉမေႃဢိမ်ႇမူတ်း။ ၶွင်တီႈႁဝ်းဢမ်ႇၸိူၵ်ႈၼႆႉ ႁဝ်းသမ်ႉၽိုၵ်းသႂ်ႇယူႇတိၵ်းတိၵ်းၵေႃႈ ႁဝ်းသမ်ႉမေႃၸိူၵ်ႈမႃး။ ယူႇလၢႆလႄႈ ဢၼ်လႂ်သေဢၼ်ဢၼ်ၼႆႉ ဢၼ်ႁဝ်းၸိူၵ်ႈ ပေႃးသႂ်ႇၵေႃႈ သမ်ႉမေႃဢိမ်ႇ၊ ဢၼ်ႁဝ်းဢမ်ႇၸိူၵ်ႈ သႂ်ႇၵႂႃႇသႂ်ႇမႃးၵေႃႈ သမ်ႉမေႃၸိူၵ်ႈယူႇ။ ယူႇလၢႆလႄႈ မၼ်းဢုပ်ႉပိူင်ႇၸီႉသင်ဢမ်ႇလႆႈ။ မိူၼ်ၼင်ႇဢႃႇရူမ်ႇတီႈႁဝ်းႁပ်ႉယူႇ ၸႂ်တီႈဢၼ်ႁဝ်းႁပ်ႉယူႇၼၼ်ႉ ၵဝ်ၸိူၵ်ႈၸႂ်ၼႃႇ ၵဝ်ဢမ်ႇၸိူၵ်ႈၸႂ်ၼႆႉ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းတေသူင်ႇမႃးတီႈၸႂ်ၼႆႉ။ ဢၼ်ၸိူၵ်ႈၸႂ်လႄႈ ဢမ်ႇၸိူၵ်ႈၸႂ်ၼၼ်ႉၵေႃႈ ယႃႇပေႁႂ်ႈမၼ်းမီးဝႃႈ။ ပေႃးဝႃႈမၼ်းၸိူၵ်ႈၸႂ်ယဝ်ႉၼႆၵေႃႈ ၵမ်းၼႆႉယူႇယူႇ ပေႃးမၼ်းဢမ်ႇၸိူၵ်ႈၵေႃႈ ပဵၼ်တုၵ်ႉၶ။ ဢၼ်မၼ်းၸိူၵ်ႈၸႂ် ႁႂ်ႈမၼ်းၸိူၵ်ႈၸႂ်ယူႇၵူႈၶိင်ႇၵေႃႈ မၼ်းၵေႃႈသမ်ႉမေႃဢိမ်ႇ။ ဢၼ်မၼ်းဢမ်ႇၸိူၵ်ႈၼႆႉ ပေႃးယူႇယူႇၵႂႃႇၵေႃႈ သမ်ႉမေႃၸိူၵ်ႈမႃးယူႇ။ ယူႇလၢႆလႄႈ ဢီႈသင်ၵေႃႈ မၼ်းဢမ်ႇမၼ်ႈၵိုမ်း။ တုၵ်ႉၶ ဢၼ်ဝႃႈၼၼ်ႉၵေႃႈ ဢမ်ႇမၼ်ႈၵိုမ်း ယႃႇပေၵူဝ်မၼ်း။ သုၶ ဢၼ်ဝႃႈၼၼ်ႉၵေႃႈ ယႃႇပေၸူမ်း မၼ်းၵေႃႈဢမ်ႇမၼ်ႈၵိုမ်း။ ယူႇလၢႆဢၼ်ဢၼ်သေဢၼ်ဢၼ်ၼႆႉ မၼ်းဢမ်ႇမၼ်ႈၵိုမ်းသေဢၼ်။ မၼ်းဢမ်ႇမီးလွၼ်ႉမီးၵႅၼ်ႇ လွၼ်ႉၵႅၼ်ႇဢမ်ႇမီးၶႅၼ်သီးဢမ်ႇလႆႈၼႆႉ။ ယူႇလၢႆ တီႈမၵ်းမၼ်ႈဝႃႈ မႃးပဵၼ်ၶွင်ၵဝ်ၼႆႉ မၼ်းဢမ်ႇလႆႈလႃးလႃး။ ဢၼ်တီႈႁဝ်းတုၵ်ႉၶ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပဵၼ်ၶွၵ်ႈတၢႆၶွၵ်ႈၵိူတ်ႇယူႇၵူႈဝၼ်း ၵူႈဝၼ်းၼႃႇ။ ပေႃးတေဝႃႈတႄႉတႄႉ ပေႃးယဝ်ႉၵိၼ်တၢင်းၼိူဝ် လူင်းတၢင်းတႂ်ႈ ဢၼ်တေႃႇၼင်ႇလူမ်းထူၺ်ႈၸႂ်ၶွင်ႁဝ်း တေႃႇၼင်ႇၸႂ်ၶွင်ႁဝ်း ယင်းပဵၼ်ယူႇၵူႈၶိင်ႇဢႃႈ။ ၵၢင်ၼႂ်ၸဝ်ႉပဵၼ်မဵဝ်း ပဵၼ်ၸိူဝ်းၼိုင်ႈ၊ ၵၢင်ဝၼ်းမႃးပဵၼ်ၸိူဝ်းၼိုင်ႈ မဵဝ်းၼိုင်ႈ၊ ၵၢင်တႃဝၼ်းတူၵ်းမႃးသမ်ႉပဵၼ်မဵဝ်းၼိုင်ႈ၊ ၶမ်ႈမႃးသမ်ႉပဵၼ်မဵဝ်းၼိုင်ႈ။ တေႃႇၼင်ႇၸႂ်ႁဝ်းၵေႃႈ ယင်းဢုပ်ႉပိူင်ႇၸီႉသင်ဢမ်ႇလႆႈ။ ၸွင်ႇတေဝႃႈမၼ်းဢမ်ႇမီးယၢင်ႇၼႆႉ တီႈတႄႉတႄႉမၼ်းၼႆႉတႄႉ ဢၼတ်ႉတၼႆႉ မၼ်းပဵၼ်သၽႃႇဝၶွင်မၼ်းယူႇယဝ်ႉဢႃႈ။ တႄႇႁဝ်းဢမ်ႇယွမ်းႁပ်ႉ ႁဝ်းဢမ်ႇယွမ်းႁပ်ႉဝႃႈမၼ်းပဵၼ်ဢၼတ်ႉတ။ ႁဝ်းယုမ်ႇယမ်ဝႃႈပဵၼ်ႁဝ်းတိၵ်းတိၵ်းဢႃႈ။ တေႃႇၼင်ႇဢတ်ႉတတၢင်းၼွၵ်ႈဢႃႈ လုၵ်ႈၵဝ် ႁိူၼ်းၵဝ် ပေႃးတေဝႃႈတႄႉတႄႉၼႆႉ မၼ်းမီးၵဝ်သီႇၵဝ်ဢႃႈ။ ၵဝ်မီး မီးၵဝ် ၵဝ်ပဵၼ် ပဵၼ်ၵဝ်ၼႆႉ ၵဝ်သီႇတူဝ်ၼႆႉ တီႈမၼ်းယႃႉၵဝ်းႁဝ်းယူႇ။ ၵဝ်ပဵၼ်ၼႆႉ ၵဝ်ပဵၼ်မႄႈၸဝ်ႈႁိူၼ်းၼႆႉ ၵဝ်ပဵၼ်မေး ၵဝ်ပဵၼ်ၽူဝ်ၼႆႉ ၵဝ်ပဵၼ်မႄႈပိူၼ်ႈ ၵဝ်ပဵၼ်မေးပိူၼ်ႈ ၵဝ်လူဝ်ႇလႆႈႁဵတ်း လူဝ်ႇလႆႈသၢင်ႈ ပေႃးဢမ်ႇႁဵတ်းဢမ်ႇလႆႈ။ ဢၼ်ၼႆႉပိူင်ၼိုင်ႈ။ ၵေႃႈလႆႈပဵၼ်ၵဝ် ဢၼ်ၼႆႉၵေႃႈပဵၼ်ၵဝ်ႁဵတ်း ဢၼ်ၼၼ်ႉၵေႃႈပဵၼ်ၵဝ်ႁဵတ်း သူၼ်ၼႆႉၵေႃႈပဵၼ်ၵဝ်ၶုတ်း ၼႃးၼႆႉၵေႃႈပဵၼ်ၵဝ်ၶုတ်း ၼမ်ႉၼႆႉၵေႃႈပဵၼ်ၵဝ်ၶုတ်း ၵဝ်ႁဵတ်း။ ပေႃးဢမ်ႇမီးၵဝ်ဢမ်ႇယဝ်ႉၼႆႉ ဢၼ်ၼႆႉၵဝ်တင်းတူဝ် မီးၵဝ်ၼႆႉ ပေႃးဢမ်ႇမီးၵဝ်ၼႆႉ ဢမ်ႇလႆႈၼႆႉ ဢီႈသင်ၵေႃႈလူဝ်ႇမီးၵဝ်မူတ်းမူတ်းၼႆႉ။ ၵမ်းၼႆႉ သမ်ႉမႃးတီႈၵဝ်မီးၼႆႉ ၵဝ်မီးႁူဝ်ၼႆႉ ၵဝ်မီးၶႃ ၵဝ်မီးမိုဝ်း ၵဝ်မီးတိၼ် ၵဝ်မီးတူဝ် ၵဝ်မီးဢဵၼ် ၵဝ်မီးလိူဝ်ႈ ၵဝ်မီးၼူၵ်ႇၼႆႉ မၼ်းၵေႃႈပဵၼ်ၵဝ်သီႇတူဝ်ၼႆႉ တီႈမၼ်းယႃႉၵဝ်းႁဝ်းယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈၼႆႉ ႁဝ်းလူဝ်ႇမႃးဢဝ်ၵဝ်တူဝ်ၼႆႉဢွၵ်ႇဢႃႈ။ တီႈမၼ်းႁဵတ်းႁႂ်ႈႁဝ်း ၶိုၼ်ႈယဝ်ႉလူင်း လူင်းယဝ်ႉၶိုၼ်ႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႆႉ ဢမ်ႇသုတ်းဢမ်ႇသဵင်ႈ ပဵၼ်ၶွၵ်ႈတၢႆၶွၵ်ႈၵိူတ်ႇယူႇတိၵ်းတိၵ်းၼႆႉ မိူၼ်ၼင်ႇလူၵ်ႈၵမ်ႇၽႃႇႁဝ်းၼႆႉ ၼႂ်းလုမ်ႈၾႃႉႁဝ်း ၼႂ်းလူၵ်ႈလုမ်ႈၾႃႉႁဝ်းၼႆႉ ပဵၼ်တီႈပႃႇႁဵဝ်ႈႁဝ်းမူတ်းဢႃႈ။ ဢၼ်လႂ်တီႈမၼ်းဢမ်ႇၸႂ်ႈပႃႇႁဵဝ်ႈႁဝ်းၼႆႉ ဢမ်ႇမီး။ ၵွင်လုၵ်ႇႁဝ်းၼႆႉ ၵွင်သုင်လိူဝ်သေလွႆဝီႇပုင်ႇလႃႉဢႃႈ၊ ၵွင်သုင်လိူဝ်သေလွႆႁိၼ်သဝ်မိူင်းဢႃႈ။ ဢၼ်ႁဝ်းတၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇၼၼ်ႉ ယူႇလၢႆ။ ႁဝ်းလူဝ်ႇလႆႈမႃးႁူႉၸၵ်း။ ႁဝ်းႁဵတ်းတြႃးၼႆႉ ယူႇလၢႆလႄႈ မၼ်းၸၢင်ႈၵႆႉယႃႉၵူႈၸိူဝ်ႉၵူႈလွင်ႈ မၼ်းမႃးၵူႈဢၼ်ၼေႃႈ တုၵ်ႉၶၼႆႉ။ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ၊ ပေႃးဝၢင်းဢမ်ႇလႆႈၵေႃႈ ပဵၼ်ဢတ်ႉတတိၵ်းတိၵ်း ပဵၼ်ၵဝ်တိၵ်းတိၵ်း။ ယူႇလၢႆၵူၼ်းႁဝ်းၵူႈၵေႃႉၵေႃႉၼႆႉၵေႃႈ ၺၢၼ်ႇပိင်ႇၺႃႇမၼ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ထွမ်ႇၵမ်းၼိုင်ႈၵေႃႈႁူႉ၊ မၢင်ၵေႃႉထွမ်ႇယဝ်ႉ သမ်ႉလူဝ်ႇလႆႈႁဵတ်းၸွမ်း လူဝ်ႇလႆႈၵျၢင်ႉ လူဝ်ႇလႆႈၵမ်ၸွမ်း ထိုင်တီႈႁူႉ။ မၢင်ၵေႃႉၼႆႉ ၼင်ႈၵျၢင်ႉၼႆႉ တေႃႇထိုင်ပေႃးႁႆႈပေႃးႁွင်ႉ ၸင်ႇတေၶဝ်ႈၸႂ် ၸင်ႇတေႁူႉ။ မၢင်ၵေႃႉၵေႃႉၼႆႉ ၼင်ႈပေႃးဢဝ် ပီယၢဝ်းၶၢဝ်းႁိုင် ၼင်ႈပဵၼ်သီႇႁႃႈ ၶဝ်ႈၵမ်ႇမထၢၼ်းပဵၼ် 40-50 ပီမိူင်းပုၼ်ႉ ၵေႃႈမီး ၸူဝ်ႈတေပွင်ႇထမ်းၼႆႉၵေႃႈ ၺၢၼ်ႇတႄႉလၵေႃႈ ၺၢၼ်ႇၵေႃႉၼိုင်ႈၵေႃႉၼိုင်ႈၼႆႉ ဢမ်ႇမိူၼ်ၵၼ်။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းတႅၵ်ႈဝႆႉၼၼ်ႉ မီး မိူဝ်ႈပၢၼ်ပုတ်ႉထ ၽြႃးပဵၼ်ၸဝ်ႈႁဝ်းတႅၵ်ႈဝႆႉ။ ၼၢႆးသႃႇရထီႇၼႆႉ မၼ်းပဵၼ်ၵူၼ်းတီႈလဵင်ႉမႃႉၵတ်ႉၶႅၼ်ႇၼႃႇ၊ လဵင်ႉမႃႉၼႆႉၵတ်ႉၶႅၼ်ႇၼႃႇ။ မီးၸိုဝ်ႈသဵင်လိုဝ်းလင်ၼႃႇ၊ သွၼ်မႃႉႁႂ်ႈႁူႉၵႂၢမ်းၵူၼ်းၼႆႉ၊ သွၼ်ၽိုၵ်းႁႂ်ႈလီ ၽိုၵ်းႁႂ်ႈႁူႉ ၸၵ်းတၢင်းၵႂႃႇတၢင်းပႆ ႁႂ်ႈထွမ်ႇၵႂၢမ်းၸဝ်ႈမၼ်းၼႆႉ မီးၸိုဝ်ႈသဵင်ဝႆႉ။ မီးဝၼ်းၼိုင်ႈ ၽြႃးပဵၼ်ၸဝ်ႈႁဝ်းၵႂႃႇထၢမ်ဢႃႈ ၼၢႆးသႃႇရထီႇၼႆႉ မႃႉၼႆႉ ဢၼ်မႂ်းသွၼ်ၼႆႉ ထွမ်ႇၵႂၢမ်းၵူႈတူဝ်ယူႇႁႃႉၼႆ။ ဢမ်ႇထွမ်ႇၶႃႈ၊ မၢင်တူဝ်ၵေႃႈထွမ်ႇ မၢင်တူဝ်ၵေႃႈဢမ်ႇထွမ်ႇ၊ မၼ်းၵေႃႈမီးလၢႆသႅၼ်းၼႆဢေႃႈ မႃႉၼၼ်ႉၵေႃႈ။ မႃႉမၢင်တူဝ်ၼႆႉၼႆဝႃႈ ပေႃးဝႃႈမၼ်းႁၼ်သၢႆၸိူၵ်ႈ ႁႃတီႈၽႅတ်ႈမၼ်း မၼ်းပေႃးႁူႉတူဝ်၊ မၼ်းပေႃးႁူႉတူဝ်ၵေႃႈ မၼ်းၵေႃႈပေႃးလႅၼ်ႈဢဝ်ဢႃႈ။ မႃႉမၢင်တူဝ်ၼႆႉ ပေႃးဝႃႈမဵဝ်းလႅတ်းၼႆႉ ယင်းပႆႇတၼ်းၽတ်းတိူဝ်ႉ ႁၼ်ငဝ်းသၢႆၸိူၵ်ႈၼႆႉ ႁၼ်ငဝ်းဢၼ်ၶွၼ်ႉမၼ်းတေၽၢတ်ႇၵေႃႈ ၸဝ်ႈမၼ်းဝႃႈၸိူင်ႉႁိုဝ်ၵေႃႈ ၵႂႃႇဢႃႈ၊ ယုၵ်ႉတိၼ်ၼႆႉၵေႃႈယုၵ်ႉ ယုၵ်ႉမိုဝ်းၼႆႉယုၵ်ႉ ၵႂႃႇၼႆႉၵေႃႈၵႂႃႇဢႃႈ။ ဢၼ်ၼႆႉမႃႉၼိုင်ႈတူဝ်။ မႃႉထႅင်ႈတူဝ်ၼၼ်ႉ ဢဝ်သၢႆၸိူၵ်ႈငႃ ႁၼ်ၵွင်ငဝ်းၵေႃႈ ဢမ်ႇတၵ်ႉဢမ်ႇသဵင်သင် ႁွင်ႉသႂ်ႇၵေႃႈဢမ်ႇဝႃႈသင်ၼႆႉ။ ၵေႃႈလႆႈသမ်ႉဢဝ်ၽၢတ်ႇ ဢဝ်ၽၢတ်ႇပၼ်ၼင်မၼ်း ၽၢတ်ႇပၼ်ၶူၼ်မၼ်း ပေႃးလွၵ်ႇဢႃႈ မၼ်းၸင်ႇတေႁူႉဝႃႈ ဢူဝ်း ပေႃးၵဝ်တေၵႂႃႇၼႆႉ မၼ်းတေပေႃႉၵဝ်တၢႆဢဝ်ဢႃႈၼႆ မၼ်းၸင်ႇတေထွမ်ႇၵႂၢမ်းၸဝ်ႈမၼ်းဝႃႈ။ ဢၼ်ၼႆႉမႃႉထီႉသွင်။ မႃႉထီႉသၢမ်သမ်ႉ ဢဝ်သၢႆၸိူၵ်ႈငႃၵေႃႈဢမ်ႇၵႂႃႇ ႁွင်ႉၵေႃႈဢမ်ႇၵႂႃႇ ၽၢတ်ႇဢၼ်ၶူၼ်ပေႃးလူၼ်ႉၵေႃႈဢမ်ႇၼိုင်ဢမ်ႇတူင်ႉ ၽၢတ်ႇတေႃႇထိုင် ပေႃးထိုင်ၼိူဝ်ႉဝႃႈ ပေႃးဢွၵ်ႇလိူတ်ႈဢွၵ်ႇယၢင် မၼ်းၸင်ႇတေႁူႉဝႃႈ ဢူဝ်း ပေႃးၵဝ်ဢမ်ႇထွမ်ႇၵႂၢမ်းၸဝ်ႈၵဝ်ၼႆႉ ၵဝ်တေတၢႆဝႃႈ မၼ်းတေပေႃႉၵဝ်ထိုင်တၢႆၼႆ။ ဢၼ်ၼႆႉပဵၼ်မႃႉထူၼ်ႈသၢမ်။ ၵေႃႈၼႂ်းမႃႉထူၼ်ႈသီႇၼၼ်ႉ ငႃႁွင်ႉသႂ်ႇၵေႃႈ ဢမ်ႇၼိုင်ဢမ်ႇတူင်ႉ ၽၢတ်ႇ ပေႃႉသႂ်ႇ ၶူၼ်ပေႃးလွၵ်ႇၵေႃႈ ဢမ်ႇၼိုင်ဢမ်ႇတူင်ႉ ပေႃႉတေႃႇထိုင် ၼင်ပေႃးလွၵ်ႇ လိူတ်ႈပေႃးဢွၵ်ႇ ပေႃးထိုင်ၼိူဝ်ႉၵေႃႈဢမ်ႇတူင်ႉ ၽၢတ်ႇတေႃႇထိုင်ပေႃးထိုင်လုၵ်ႈ ၸင်ႇတေႁူႉဝႃႈ ဢေႃႈ ပေႃးၵဝ်ဢမ်ႇထွမ်ႇၵႂၢမ်းမၼ်းၼႆ ၵဝ်တေတၢႆတႄႉၼႆၼႆ။ ဢၼ်ၼႆႉမီးမႃႉသီႇတူဝ် မႃႉသီႇတူဝ်။ ၵမ်းၼႆႉ ၽြႃးပဵၼ်ၸဝ်ႈထၢမ်ဝႃႈ ဢေႃႈ ၸိူင်ႉၼၼ်ၼႆ မႃႉၼႆႉ မႂ်းသွၼ်လႆႈၵူႈတူဝ်ၼေႃႈ ၼႆဝႃႈ။ ၶႃႈၵေႃႈဢမ်ႇသွၼ်လႆႈမၢင်ၵဝ်ႇၵူႈတူဝ်ၼႆ မၢင်တူဝ်ၼႆႉ မၼ်းၼူၵ်ႇၼႃႇ ၼႆဝႃႈ။ ဢဝ်ၶွၼ်ႉၸိူၵ်ႈငႃၵေႃႈတိုၵ်း ႁွင်ႉသႂ်ႇၵေႃႈတိုၵ်း ၽၢတ်ႇၼင်ပေႃးလွၵ်ႇ ၶူၼ်ပေႃးလွၵ်ႇၵေႃႈတိုၵ်း ၽၢတ်ႇတေႃႇထိုင်ၼိူဝ်ႉ ပေႃးသိၵ်ႇၵေႃႈတိုၵ်း ၽၢတ်ႇတေႃႇထိုင်လုၵ်ႈၵေႃႈတိုၵ်း မၼ်းတိုၼ်းဢမ်ႇထွမ်ႇၵႂၢမ်းၼႆ။ ပေႃးဢမ်ႇထွမ်ႇၵႂၢမ်း မႂ်းသမ်ႉႁဵတ်းၸိူင်ႉႁိုဝ် ၶႃႈၶႃႈပႅတ်ႈ ၶႃႈႁႅမ်ပႅတ်ႈၼႆဝႃႈ ၶႃႈဢမ်ႇဝႆႉၼႆဝႃႈ။ ၵွပ်ႈပိူဝ်ႈဝႃႈ ၶႃႈမီးၸိုဝ်ႈသဵင်ၼႆဝႃႈ ပေႃးဝႃႈ ၶႃႈသမ်ႉၽိုၵ်းမႃးၼိုင်ႈတူဝ်ၼိုင်ႈတူဝ်ၼႆႉ ပေႃးဢမ်ႇထွမ်ႇၼႆ ၶႃႈၵေႃႈၶႃႈပႅတ်ႈ ပေႃးသွၼ်ဢမ်ႇလႆႈၵေႃႈ ၶႃႈၵူဝ်သေၸိုဝ်ႈသဵင်ၶႃႈၼႆ။ ဢၼ်ၼႆႉပဵၼ်လၢႆးသွၼ်ၶွင်ၼၢႆးသႃႇရထီႇ။ ၵမ်းၼႆႉ မၼ်းသမ်ႉၶိုၼ်းထၢမ်ၽြႃးပဵၼ်ၸဝ်ႈ ၸဝ်ႈႁဝ်းလူး ၼႆဝႃႈ လႆႈၸိုဝ်ႈဝႃႈ ၸဝ်ႈႁဝ်းပဵၼ်ၵေႃးတမ ပဵၼ်ၵူႈၵေႃႉႁူႉၵေႃႉႁၼ် ပဵၼ်ၼိူဝ်သေသတ်ႉတဝႃႇတင်းမူတ်းတင်းသဵင်ႈ ဢမ်ႇမီးၽႂ်တႅၵ်ႈ။ ၼႂ်းဢပႃႇယသိၽုမ်ႇမိ မိူင်းၶူင်းၵၢင် မိူင်းၽီ မိူင်းသၢင်ၼႆႉ မၼ်းဢမ်ႇမီးၵေႃႉလႂ် တႃႇတေတႅၵ်ႈၸဝ်ႈႁဝ်းလႆႈ။ ၸဝ်ႈႁဝ်းလူးသွၼ်လုၵ်ႈၼွင်ႉတပႄးၼႆႉ သွၼ်ၸိူင်ႉႁိုဝ်ဝႃႈ ထွမ်ႇၵႂၢမ်းၵူႈၵေႃႉယူႇႁႃႉ။ ၵူၼ်းဢၼ်တပႄးႁဝ်းၵေႃႈ သွၼ်မိူၼ်ၼင်ႇသူသွၼ်ၼႆႉ မိူၼ်ၵၼ်ၼႃႇ။ မၢင်ၸဝ်ႈမၢင်ပႃး ပေႃးႁဝ်းႁေႃးၵႂႃႇ ႁဝ်းလၢတ်ႈၵႂႃႇဢိတ်းၼိုင်ႈ ၶဝ်ယင်းဢမ်ႇတၼ်းၸၢင်ႈၵမ်ၼႆၵေႃႈ ၶဝ်ၵေႃႈပွင်ႇၵမ်းလဵဝ်ဢႃႈ။ ၶဝ်ဢမ်ႇလူဝ်ႇမႃးၼင်ႈႁၼ်တုၵ်ႉၶ ၶဝ်ၵေႃႈပွင်ႇၵမ်းလဵဝ်။ ဢမ်ႇပေႃးလႆႈသွၼ်ယၢပ်ႇ ဝႃႈၵႃႇထႃႇၼိုင်ႈႁူဝ်ၼႆၵေႃႈ ပဵၼ်ဢရိယႃႇၵမ်းလဵဝ်ၼၼ်ႉၼႃႇ ပဵၼ်ဢရိယႃႇ။ ပဵၼ်ဢရိယႃႇ ပဵၼ်ပတိဝတ်ႉ ယဝ်ႉၵေႃႈ တေႃႇထိုင်ပေႃးပဵၼ်ရႁၼ်းတႃႇၼၼ်ႉ။ မၢင်ၸဝ်ႈၼႆႉၵေႃႈ ထွမ်ႇယဝ်ႉ ထွမ်ႇႁႂ်ႈဝူၼ်ႉၸွမ်း ထွမ်ႇႁႂ်ႈဝူၼ်ႉၸွမ်းႁႄၼႆ ၸင်ႇတေလႆႈဝႃႈ။ ဢၼ်ၼႆႉပဵၼ်ၵေႃႉထူၼ်ႈသွင်။ ၵေႃႉထူၼ်ႈသၢမ်သမ်ႉ ထွမ်ႇၵေႃႈထွမ်ႇ ဝူၼ်ႉၵေႃႈဝူၼ်ႉ ႁဵတ်းၵေႃႈႁဵတ်းၼႆဝႃႈ။ ပတိဝတ်ႉၵေႃႈ ပတိဝတ်ႉၵႂႃႇၼၼ်ႉ တိုင်ႇထွမ်ႇႁႄ တိုင်ႇဝူၼ်ႉၼႆ ယဝ်ႉၵေႃႈ တိုင်ႇႁဵတ်းၸွမ်းၼႆ မိူၼ်ၼင်ႇႁဝ်းမႃးထွမ်ႇမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼၼ်ၼႆ ၸင်ႇတေလႆႈၵႂႃႇၼႆ။ ထၢင်ႇၸဝ်ႈထူၼ်ႈသီႇသမ်ႉ ထွမ်ႇၵေႃႈထွမ်ႇ ဝူၼ်ႉၵေႃႈဝူၼ်ႉ ႁဵတ်းၵေႃႈႁဵတ်း။ မိူဝ်ႈယူႇၼႂ်းၼၼ်ႉၼႆႉ မၼ်းဢမ်ႇလႆႈ မၼ်းသမ်ႉပွၵ်ႈၵႂႃႇၶတ်းၸႂ် ယူႇတီႈလႂ်ၵေႃႈ ႁဵတ်းယူႇတိၵ်းတိၵ်း။ ဢမ်ႇဝႃႈ 10 ပီ ဢမ်ႇဝႃႈ 20 ပီၵေႃႈ ႁဵတ်းၵႂႃႇတိၵ်းတိၵ်း ၵေႃႈသမ်ႉဢမ်ႇလႆႈယူႇ။ မိူၼ်ၼင်ႇ ၸဝ်ႈသီႇဝၼႆႉ ၸဝ်ႈမႁႃႇသီႇဝ ပဵၼ်သြႃႇၵမ်ႇမထၢၼ်းလူင် သွၼ်လုၵ်ႈၼွင်ႉတပႄး ပဵၼ်ရႁၼ်းတႃႇမူတ်းမူတ်း။ တေႃႈၼင်ႇတူဝ်မၼ်းၸဝ်ႈၼႆႉ တီႈႁိုဝ်ၼႆ မီးတပႄးမၼ်း တီႈပဵၼ်ရႁၼ်းတႃႇ မၼ်းႁူႉၸႂ် ႁူႉၸႂ်ၵူၼ်း ႁူႉၸႂ်။ ၵေႃႈၼႆ မၼ်းမႃးတူၺ်းသြႃႇမၼ်းၼႃႇ။ ဢေႃႈ သြႃႇၵဝ်ၼႆႉ လႆႈမၵ်ႉလႆႈၽူဝ်ႇ လႆႈတိူဝ်ႉၵေႃႈ ဢမ်ႇႁူႉၼေႃႈ ၼႆ မၼ်းသမ်ႉဝူၼ်ႉတူၺ်း။ ဢေႃႈ ယင်းပႆႇလႆႈတိူဝ်ႉလူး ယင်းတိုၵ်ႉပဵၼ်ပုထုၸၼ်ႇယူႇလူး။ မၼ်းၸင်ႇတေမႃးၶျွတ်ႈသြႃႇမၼ်း ဝိၼ်ၼိူဝ်ၵၢင်ႁၢဝ်မႃး မႃးယွၼ်းထၢမ်မၼ်း။ ဢေႃႈ သြႃႇၶႃႈ ၶႃႈၶႂ်ႈထၢမ်ၵမ်း ၶႂ်ႈထၢမ်ၸဝ်ႈႁဝ်း ၵဝ်ဢမ်ႇတၼ်းၼႆ။ ပေႃးၵဝ်တုင်းသွမ်းပွၵ်ႈမႃးၵၼ်ၼႆ ပေႃးတုင်းသွမ်းပွၵ်ႈမႃး ၶႃႈထၢမ်ၵေႃႈလႆႈယူႇ။ ပေႃးတုင်းသွမ်းပွၵ်ႈမႃး ၵဝ်ဢမ်ႇပႆႇတၼ်း ၵဝ်လူဝ်ႇသွၼ်ၵေႃႉၼႆႉ ၵဝ်လူဝ်ႇႁဵတ်းၵေႃႉၼႆႉ တင်ႈတႄႇၸဝ်ႉတေႃႇထိုင်ပၢႆၶမ်ႈၼႆႉ မၼ်းတိုၼ်းဢမ်ႇတၼ်းတႃႇတေဢုပ်ႇမိူဝ်းၼႆ။ ၵွပ်ႈပိူဝ်ႈဝႃႈ ၵၢၼ်မၼ်းၼမ် ပူၼ်ႉတီႈလူဝ်ႇသင်ႇလူဝ်ႇသွၼ်လုၵ်ႈၼွင်ႉတပႄး တႃႇတေၸၢင်ႈပတိပတ်ႉၼၼ်ႉ။ ၵမ်းၼႆႉ တပႄးၸင်ႇတေဝႃႈ ဢေႃႈ ၸိူင်ႉၼၼ် ပေႃးတၢႆၵေႃႈ ၸဝ်ႈႁဝ်းတေဢမ်ႇတၼ်းတၢႆယဝ်ႉၼႆ ၸင်ႇတေတူၵ်းၸႂ်။ ဢေႃႈ တႄႉၼႆၼႆႉ ၸဝ်ႈႁဵတ်းတၢၼ်ႇၼႆႉ ၸဝ်ႈႁဝ်းယင်းဢမ်ႇပႆႇလႆႈသင်၊ ၵုမ်ႇၵႃႈသွၼ်ပိူၼ်ႈယူႇလီလီ ၶိုဝ်းပိူၼ်ႈလႆႈၵူၺ်း တူဝ်ၸဝ်ႈယင်းဢမ်ႇလႆႈ။ တူၵ်းၸႂ် ဢေႃႈ တႄႉၼႆႉ ၵဝ်ဢမ်ႇလႆႈတႄႉလူး မၼ်းႁူႉၸႂ်ၵဝ်တၢၼ်ႇၼႆႉၼႆ။ ပေႃးယဝ်ႉၵေႃႈ တပႄးၵေႃႈ သမ်ႉဝိၼ်သၢၼ်ႇၶိုၼ်ႈၵႂႃႇ သၢၼ်ႇဝိၼ်ၵႂႃႇပွၵ်ႈၶိုၼ်း။ မၼ်းၸင်ႇတေၵိူတ်ႇ ဢေႃႈ ၶွင်တြႃးၼႆႉ မၼ်းယၢပ်ႇ ၵဝ်ၵႂႃႇၸၢင်ႈမွၵ်ႈ 2-3 ဝၼ်းၵေႃႈလႆႈဢႃႈ။ ဢၼ်ၼႆႉ မႃႇၼယႂ်ႇၼႃႇ။ ၵူၼ်းမၢင်ပွၵ်ႈ မီးတၢင်းႁူႉၼမ်ၼႆ မႃႇၼမၼ်းယႂ်ႇဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉ ၸၢင်ႈၼႆႉ 45 ပီဢႃႈ ၸင်ႇတေလႆႈ ၸမ်တေတၢႆဢႃႈ ၸင်ႇတေလႆႈ။ ဢၼ်ၼႆႉပဵၼ်ၵေႃႉထူၼ်ႈသီႇ မိူၼ်ၼင်ႇမႃႉသီႇတူဝ်ၼၼ်ႉၼႃႇ။ ၵမ်းၼႆႉ မၼ်းသမ်ႉမႃးၶိုၼ်းထၢမ်ဢႃႈ ၶိုၼ်းထၢမ်ၸိူင်ႉႁိုဝ်ၼႆ ၸဝ်ႈႁဝ်းလူးၼႆဝႃႈ ၸဝ်ႈႁဝ်းသွၼ်ၵူၼ်းၵူႈၵေႃႉၵေႃႉၼႆႉ ၶျွတ်ႈလႆႈၵူႈၵေႃႉၵေႃႉၶႃႈႁႃႉၼႆ မၼ်းၵေႃႈဢမ်ႇလႆႈၼႆဝႃႈ။ ပေႃးဢမ်ႇလႆႈလူးၼႆဝႃႈ ၸဝ်ႈႁဝ်းသမ်ႉႁဵတ်းၸိူင်ႉႁိုဝ်ၼႆ ၵဝ်ၵေႃႈႁႅမ်ပႅတ်ႈဢေႃႈ ၵဝ်ၵေႃႈၶႃႈပႅတ်ႈဢေႃႈ။ ၸဝ်ႈႁဝ်းသမ်ႉပဵၼ်ထိုင် ႁွင်ႉဝႃႈပဵၼ်သမၼ သမ်ႉပဵၼ်ထိုင်ၵေႃးတမ ပဵၼ်ႁွင်ႉၸိုဝ်ႈဝႃႈပဵၼ်သမႃႇသမပုတ်ႉထ ၸဝ်ႈႁဝ်းသမ်ႉႁႅမ်ၵူၼ်း သမ်ႉသွၼ်ႁႂ်ႈပိူၼ်ႈ တွၼ်ႈၼင်ႇသိၼ်ႁႃႈၼႆႉ ယႃႇပေႁႂ်ႈၶႃႈသတ်း ယႃႇပေၶႃႈပိူၼ်ႈႁႅမ် ၸဝ်ႈႁဝ်းသမ်ႉဝႃႈႁႅမ်ၼႆၼႆႉ ၸဝ်ႈႁဝ်းၽိတ်းဢေႃႈၼႆႉ မၼ်းဢမ်ႇၸႂ်ႈလူး တီႈၸဝ်ႈႁဝ်းဝႃႈၼႆႉ မၼ်းဢမ်ႇၸႂ်ႈၼႆဝႃႈ ဢၼ်ၵဝ်ႁႅမ်ၼႆႉ ၵဝ်ဢုပဵၵ်ႉၶႃႇပႅတ်ႈဢေႃႈ။ ဢၼ်ၼႆႉပဵၼ်လၢႆးႁႅမ်ၽြႃးပဵၼ်ၸဝ်ႈ မိူၼ်ၼင်ႇမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼၼ်ႉၼႃႇ မီးမဵတ်ႉတႃႇၼိူဝ် သေသတ်ႉတဝႃႇတင်းမူတ်းတင်းသဵင်ႈ ယဝ်ႉၵေႃႈ ၵရုၼႃႇ ယိုၼ်ႈပၼ်ထမ်ႇမ ဢၼ်တီႈတူဝ်ၸဝ်ႈမၼ်းလႆႈမႃး ယိုၼ်ႈသင်ႇသွၼ်ႁႂ်ႈ ၼင်ႇႁိုဝ်ႁဝ်းတေပွင်ႇၸႂ်ၼၼ်ႉ။ မုတိတႃႇ ဢၼ်တီႈၸဝ်ႈႁဝ်းပၼ်ယူႇ တီႈၸဝ်ႈႁဝ်းမီးမဵတ်ႉတႃႇလႄႈပၼ်ယူႇၼၼ်ႉၼႆၵေႃႈ ႁူမ်ႁူမ်ၸူမ်းၸူမ်းလႄႈပၼ် ဢမ်ႇၸႂ်ႈဝႃႈ ၶီႈထီႇၶီႈၼဵဝ်လႄႈဝႃႈ ၵူဝ်ပိူၼ်ႈႁူႉလွင်ႈ လၢႆးၸၢင်ႈလၢႆးၵမ်ၼႆႉ ဢမ်ႇပၼ်ၼႆႉ ဢမ်ႇၸႂ်ႈ။ မိူၼ်ဝႃႈ ႁူမ်ႁူမ်ၸူမ်းၸူမ်းၼႆႉ ပၼ်။ လုၵ်ႈႁၵ်ႉမၼ်းၸဝ်ႈၵေႃႈ ပဵၼ်ၸိူင်ႉၼၼ် ၵူႈသူသူ ၵူႈၵေႃႉၵေႃႉ တီႈပဵၼ်ဢရိယႃႇၶဝ်ၸဝ်ႈ။ ၵမ်းၼႆႉ ပေႃးဝႃႈ မီးမဵတ်ႉတႃႇပၼ်ယဝ်ႉ ယိုၼ်ႈပၼ်ယဝ်ႉ ႁူမ်ၸူမ်းပၼ်ယဝ်ႉၼႆ သမ်ႉဢဝ်ၼႆၵေႃႈ ၵဝ်ၵေႃႈ ဢုပဵၵ်ႉၶႃႇပႅတ်ႈဢႃႈ။ ပေႃးလိူဝ်ၵမ်း ထွမ်ႇၵမ်းၵဝ် ဢမ်ႇႁဵတ်းၸွမ်းၵမ်းၵဝ်ၼႆၵေႃႈ ၵဝ်ဢမ်ႇတူၺ်းဢႃႈ ၵဝ်ၵေႃႈဢမ်ႇသွၼ် ၵဝ်ဢမ်ႇဝႃႈ ဢၼ်ၼႆႉပဵၼ်ဢုပဵၵ်ႉၶႃႇ။ ယူႇလႂ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ၵဝ်သွၼ်ၼႆႉ ၸိူင်ႉၼႆၼႆႉ ဢၼ်ၼႆႉပဵၼ်လၢႆးမီးၽြႃးပဵၼ်ၸဝ်ႈသွၼ်။ ပေႃးတေမႃးတႅၵ်ႈမိူၼ်မိူဝ်ႈလဵဝ်ၼႆႉ တီႈႁဝ်းမႃးၸၢင်ႈၵၼ်ၼၼ်ႉၼႆ မိူၼ်ၸိူင်ႉလႂ်ၼႆ မၢင်ပွၵ်ႈႁဝ်းလႆႈတူၺ်းၼႂ်းထီႇဝီႇ တူၺ်းၼႂ်းထသိင်ႇ ႁၼ်ၵူၼ်းယူႇလီလီ ၽႅၼ်ႇလိၼ်သၼ်ႇ ၼမ်ႉထူမ်ႈ မိူၼ်မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ၶၢဝ်းၽူၼ်ၼႃႇ လိၼ်ပင်း ၼမ်ႉထူမ်ႈ ႁဵတ်းႁႂ်ႈၵူၼ်းတၢႆပဵၼ်မိုၼ်ႇပဵၼ်သႅၼ်ၼႃႇ။ မၼ်းၸင်ႇဝႃႈၼႃႇ ၼမ်ႉမၼ်းတေမႃးမိူဝ်ႈလႂ် ၼမ်ႉပႃႇၼမ်ႉႁူၺ်ႈၼႆႉ။ ဢေႃႈ ပေႃးလႆႈႁူႉလႆႈႁၼ်ၸိူင်ႉၼႆၵေႃႈ ၵိူတ်ႇသင်ႇဝေႇၵတြႃး။ ဢေႃႈ ၵဝ်ၼႆႉ ဝၼ်းၼိုင်ႈၸဝ်ႉၸဝ်ႉၵေႃႈ ၵဝ်တေတၢႆလူးၼႆ မၼ်းဢမ်ႇလွတ်ႈလူးၼႆ မၼ်းဢမ်ႇလွတ်ႈ ၵဝ်တေလႆႈတၢႆဝၼ်းၼိုင်ႈၸဝ်ႉၸဝ်ႉၼႆ ၸင်ႇလႆႈဢိမ်ႇဝိူဝ်ႇၼၢႆႇ ယဝ်ႉၵေႃႈ မႃးႁႃတၢင်းဢွၵ်ႇပူၼ်ႉတုၵ်ႉၶ မိူၼ်ၼင်ႇဢၼ်တီႈႁဝ်းမႃးႁဵတ်းၵၼ်ၽွင်းယၢမ်းလဵဝ်။ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းလူဝ်ႇလႆႈမီးသင်ႇဝေႇၵ။ ၵူၼ်းႁဝ်းၼႆႉ မိူဝ်ႈၼႆႉႁၼ်ၵၼ် မိူဝ်ႈၽုၵ်ႈ မၼ်းၵေႃႈမေႃပၢႆႈၵႂႃႇၵၼ်ၵႂႃႇၵေႃႈလႆႈဢႃႈ။ မၼ်းၸင်ႇဝႃႈ ဢၼ်ၼႆႉ မိူၼ်ၼင်ႇပဵၼ်ၵူၼ်းၵေႃႉထူၼ်ႈၼိုင်ႈ မိူဝ်ႈၸဝ်ႉၼၼ်ႉၼႃႇ၊ မိူၼ်ၼင်ႇမႃႉ ဢၼ်တီႈႁၼ်သၢႆၸိူၵ်ႈ တႃႇၸဝ်ႈမၼ်းတေၽႅတ်ႈယဝ်ႉၼႆၵေႃႈ မၼ်းၵေႃႈၵူဝ်ဢႃႈ။ ဢေႃႈ မၼ်းၵူဝ်ၵေႃႈ မၼ်းႁႃတၢင်းယူႇလႆႈလႄႈ။ ပေႃးႁဝ်းၵူဝ်တုၵ်ႉၶ ႁဝ်းၵူဝ်တၢႆၼႆ ႁဝ်းၵေႃႈတေႁႃတၢင်းဢွၵ်ႇပူၼ်ႉတၢႆ။ ဢၼ်ၼႆႉ ႁဝ်းမႃးႁႃတၢင်းဢွၵ်ႇပူၼ်ႉတၢႆ ဢၼ်ၼႆႉၼိုင်ႈၵေႃႉ။ ၵမ်းၼႆႉ ၵေႃႉထူၼ်ႈသွင်ၼၼ်ႉ သမ်ႉပဵၼ်ၸိူင်ႉႁိုဝ် ႁၼ်ၼႂ်းၶၢဝ်ႇ ႁၼ်ၼႂ်းထီႇဝီႇၵေႃႈ ဢမ်ႇတုမ်ႉတိူဝ်ႉသင်။ ၵမ်းၼႆႉ ယူႇယူႇ ၸမ်ၸမ်မႃး သမ်ႉမႃးႁၼ်ၼႂ်းဝၢၼ်ႈ ႁၼ်ၼႂ်းဢိူင်ႇၼႂ်းဝၢၼ်ႈ မၼ်းၸမ်မႃးၼေႃႈ။ ဢေႃႈ ၵူၼ်းၼႂ်းဝၢၼ်ႈႁဝ်းၵေႃႈ ဢေႃႈ ပိူၼ်ႈၵေႃႈတၢႆယဝ်ႉၼႆ ၵဝ်ၵေႃႈပေႉၵူဝ်တၢႆၼႆ ၵဝ်ၵေႃႈပေႉၵူဝ်တၢႆ။ ၵဝ်တေဢွၵ်ႇတၢင်းပူၼ်ႉတၢႆၵွၼ်ႇ မိူၼ်ၼင်ႇတႆးၵေႃႉတႆးသဵဝ်ႇ တီႈယၢမ်ႈႁၼ်ၵၼ် တီႈၵႂ်ႈႁၼ်ၵၼ်သေႇသေႇ တၵ်ႉတူင်ႉတၵ်ႉၵၼ်သေႇသေႇ ယူႇလီလီသမ်ႉ မၼ်းၵေႃႈယင်းတိုၵ်ႉၼုမ်ႇတိုၵ်ႉၵမ် ဢသၢၵ်ႈယင်းပႆႇၵႄႇ ပေႃးတၼ်းတၢႆယဝ်ႉ။ ဢၼ်ဝႃႈမရၼၶုၼ်တၢႆၼႆႉ မၼ်းပႂ်ႉၵူၼ်းၼုမ်ႇ ပႂ်ႉၵူၼ်းၵႄႇလူးၼႆၼႆႉ ဢၼ်ၼႆႉၵေႃႈၵူဝ်တၢင်းတၢႆ ယဝ်ႉၵေႃႈမႃးႁႃတၢင်းဢွၵ်ႇပူၼ်ႉတုၵ်ႉၶ မိူၼ်ၼင်ႇႁဝ်းမႃးႁဵတ်းၵၼ်မိူဝ်ႈလဵဝ်ၼႆႉ ၵေႃႈလႆႈမီးသင်ႇဝေႇၵတူဝ်ၼႆႉ။ ယဝ်ႉၵေႃႈသၢမ်မႃးၼႆႉ ႁၼ်ၼႂ်းၶၢဝ်ႇထီႇဝီႇၵေႃႈတိူၵ်ႈ တိုၼ်းတုမ်ႉတိူဝ်ႉ၊ ႁၼ်ပိူၼ်ႈတၢႆၼႂ်းဝၢၼ်ႈၼႂ်းၶူင်ႇၵေႃႈတိူၵ်ႈ တိုၼ်းတိူဝ်ႉတုမ်ႉ။ ၵေႃႈၼႆ ယူႇယူႇသမ်ႉမႃးပဵၼ်ပီႈၼွင်ႉတူဝ်ၸဝ်ႈၵဝ်ႇ မိူၼ်ၼင်ႇပဵၼ်ပီႈဢၢႆႈဢႃႈ ပဵၼ်ၼွင်ႉၸၢႆးဢႃႈၼႆႉ ပဵၼ်ပီႈဢၢႆႈဢႃႈ ပဵၼ်ၼွင်ႉၸၢႆးဢႃႈၼႆႉ တေႃႈၼင်ႇ ၼွင်ႉၸၢႆးၵဝ်ၼႆႉ ယင်းၼုမ်ႇလိူဝ်ၵဝ်ယူႇ မၼ်းပေႃးတၢႆၵႂႃႇယဝ်ႉ ဢူဝ်း ၵဝ်ပေႉလီၵူဝ် ၵဝ်ဢမ်ႇၶႂ်ႈတၢႆယဝ်ႉ ၵဝ်လူဝ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶ ႁႃတၢင်းဢွၵ်ႇပူၼ်ႉတၢႆယဝ်ႉၼႆ။ ဢၼ်ၼႆႉပဵၼ်ၵေႃႉၵူၼ်းထီႉသၢမ် ယဝ်ႉၵေႃႈမႃးႁႃတၢင်းဢွၵ်ႇပူၼ်ႉတၢႆ မိူၼ်ၼင်ႇႁဝ်းမႃးႁဵတ်းၵၼ်ၽွင်းယၢမ်းလဵဝ်။ ၵမ်းၼႆႉ ၵေႃႉထီႉသီႇ ၸင်ႇမိူၼ်ၼင်ႇႁိုဝ်ဝႆႉလႃႇၼႆ ႁၼ်ၶၢဝ်ႇႁၼ်ငၢဝ်းၼႂ်းထီႇဝီႇ ၼႂ်းထတ်းသိင်ႇၵေႃႈ ဢမ်ႇတုမ်ႉတိူဝ်ႉ၊ ႁၼ်ၼႂ်းဝၢၼ်ႈၼႂ်းၶူင်ႇပိူၼ်ႈတၢႆၵေႃႈ ဢမ်ႇတုမ်ႉတိူဝ်ႉ ဢမ်ႇသၼ်ႇၶွၼ်းသင်၊ ႁၼ်ပီႈၼွင်ႉတူဝ်ၸဝ်ႈၵဝ်ႇၵေႃႈ ဢမ်ႇတုမ်ႉတိူဝ်ႉ ဢမ်ႇသၼ်ႇၶွၼ်းသင်။ ၵမ်းၼႆႉ ယူႇယူႇမႃးႁၼ်ၼႂ်းႁိူၼ်းၸဝ်ႈၵဝ်ႇ မႃးႁၼ်လုၵ်ႈၸဝ်ႈၵဝ်ႇ မေးၸဝ်ႈၵဝ်ႇ ယူႇလီလီ လုၵ်ႈတူဝ်ၸဝ်ႈၵဝ်ႇတၢႆၵႂႃႇ ယူႇလီလီ မေးၸဝ်ႈၵဝ်ႇတၢႆၵႂႃႇ ဢၼ်တီႈႁဝ်းႁၵ်ႉလိူဝ်ပိူၼ်ႈ ဢူဝ်း ပေႉလီၵူဝ်ၼေႃႈ။ တေႃႈၼင်ႇ ႁဝ်းထၢင်ႇဝႃႈ ႁဝ်းတေတၢႆဢွၼ်တၢင်းၶဝ် ၶဝ်သမ်ႉမႃးတၢႆဢွၼ်တၢင်းႁဝ်းၼႆ။ မိူၼ်ၼင်ႇ ၽူဝ်ႁဝ်းတၢႆၵႂႃႇဢွၼ်တၢင်းႁဝ်းဢႃႈ၊ လုၵ်ႈႁဝ်းတၢႆၵႂႃႇဢွၼ်တၢင်းႁဝ်းဢႃႈ ၸိူင်ႉၼႆ။ ဢူဝ်း ဝၼ်းၼိုင်ႈ ၸဝ်ႈၸဝ်ႈၵဝ်ၵဝ်တေတၢႆလူးၼႆ ပေႉလီၵူဝ် ၵဝ်ၶႂ်ႈႁႃတၢင်းဢွၵ်ႇပူၼ်ႉတၢႆၼႃႇၼႆ။ ဢၼ်ၼႆႉပဵၼ်ႁွင်ႉဝႃႈ ၵူၼ်းၵေႃႉထီႉသီႇ ယဝ်ႉၵေႃႈမႃးႁႃတၢင်းဢွၵ်ႇပူၼ်ႉတၢႆ မိူၼ်ၼင်ႇႁဝ်းမႃးႁဵတ်းၽွင်းယၢမ်းလဵဝ်ၼႆႉ။ ၵမ်းၼႆႉ ၵူၼ်းၵေႃႉထီႉႁႃႈသမ်ႉ ပဵၼ်ၸိူင်ႉႁိုဝ်လႃႇၼႆ ႁၼ်ၶၢဝ်ႇၵေႃႈတိူၵ်ႈ၊ ႁၼ်ၵူၼ်းၼႂ်းဝၢၼ်ႈတၢႆၵေႃႈတိူၵ်ႈ၊ ႁၼ်ပီႈႁၼ်ၼွင်ႉတၢႆၵေႃႈတိူၵ်ႈ၊ ႁၼ်လုၵ်ႈႁၼ်မေး ႁၼ်ပေႃႈႁၼ်မႄႈတၢႆၵေႃႈ တိုၼ်းဢမ်ႇႁူႉၸိူင်ႉၼၼ်ၼႃႇ။ ၵုမ်ႇၵႃႈၵိၼ်လဝ်ႈၵိၼ်ပႅင်းယူႇ ၼႂ်းႁေႃၼႂ်းႁိူၼ်းႁဝ်း မီးၵူၼ်းတူႉၵူၼ်းတၢႆၵႂႃႇၵေႃႈ ထၢင်ႇဝႃႈတေငဝ်တေသင်ႁေ သမ်ႉဢမ်ႇႁူႉသင်ႁေ ၼမ်ႉတႃၵေႃႈဢမ်ႇတူၵ်း ၵုမ်ႇၵႃႈႁူၼ်ႉႁူၼ်ႉႁႃႉႁႃႉ ႁွင်ႉၽဵင်းႁွင်ႉၵႂၢမ်း ၵိၼ်လဝ်ႈၵိၼ်ပႅင်ႈ ဢၢပ်ႈမိူၼ်တေဢမ်ႇတၢႆဝႆႉလူႇလူႇ။ ဢၼ်ၼႆႉပဵၼ်ၵူၼ်းၼူၵ်ႇဢဝ်ဢႃႈ။ မၼ်းၵေႃႈမီးၸိူင်ႉၼၼ်ၼႃႇ ၵူၼ်းႁဝ်းၵူႈၵေႃႉၵေႃႉၼႆႉ ယူႇလၢႆယၢၼ်ႇႁဝ်း ၼိုင်ႈၵေႃႉၵေႃႉၼႆႉ မၼ်းဢမ်ႇမိူၼ်ၵၼ်။ မၼ်းယဝ်ႉတႄႉဝႃႈ ယၢၼ်ႇၽႂ် မၼ်းတေမိူၼ်မႃႉတူဝ်လႂ် မၼ်းတေမိူၼ်ၸဝ်ႈရႁၼ်းတႃႇၶဝ်သူလႂ်။ တီႈၵႄႇသုတ်းမၼ်းၼႆႉ ႁဝ်းႁႂ်ႈမိူၼ်ၵေႃႉထီႉသီႇၵေႃႈယင်းလီဢႃႈ၊ ႁဝ်းဢမ်ႇမိူၼ်ၵေႃႉထူၼ်ႈသၢမ် ထူၼ်ႈသွင် ထူၼ်ႈၼိုင်ႈလႆႈၼႆၵေႃႈ ၵွပ်ႈပိူဝ်ႈဝႃႈ ယၢၼ်ႇႁဝ်းၼႆႉ မၢင်ပွၵ်ႈၼႆႉ မၼ်းၽႂ်းပေႃးတၢၼ်ႇၼၼ်ႉ၊ မၢင်ၵေႃႉၵေႃႈ ယၢၼ်ႇၽႂ်း ပေႃးထွမ်ႇတူၺ်းၵေႃႈ ၶဝ်ႈၸႂ်ဢဝ်၊ ပေႃးႁဵတ်းတိၵ်းတိၵ်းၵေႃႈ ႁဝ်းတေလႆႈ။ ယူႇလၢႆမၢင်ၵေႃႉၵေႃႉၼႆႉ ပေႃးမႃးပတိပတ်ႉၼႆႉ ဢမ်ႇလူဝ်ႇပတိပတ်ႉၼမ်၊ မႃးပတိပတ်ႉ 2-3 ဝၼ်းၼႆႉၵေႃႈ လႆႈၵႂႃႇၵမ်းလဵဝ်ၵေႃႈမီး၊ ၵွပ်ႈပိူဝ်ႈဝႃႈ ယၢၼ်ႇၶဝ်ဝႆးၼႃႇ၊ ၶဝ်မီးသင်ႇဝေႇၵဝႆႉဢႃႈ၊ သင်ႇဝေႇၵတြႃးဝႆႉဢႃႈ၊ ၵူဝ်တၢႆၼၼ်ႉ မၼ်းမီးၵၢၼ်ၵူဝ်တၢႆဝႆႉ ၶႂ်ႈဢွၵ်ႇတၢင်းပူၼ်ႉတၢႆၼႆႉ။ ၵေႃႈၼႆ ပေႃးၵူဝ်တၢႆ သမ်ႉဢမ်ႇႁႃတၢင်းဢွၵ်ႇပူၼ်ႉတၢႆၼၼ်ႉၵေႃႈ သမ်ႉဢမ်ႇၸႂ်ႈၵေႃႈ ၵူဝ်တၢႆ တူဝ်ၸဝ်ႈၵဝ်ႇဢမ်ႇယူႇလီ လူဝ်ႇၵႂႃႇယႃမိူင်းၼႆႉ ယႃမိူင်းၼႃႈ ယႃတီႈၼႆႈလီၼႆၵေႃႈ လႅၼ်ႈၵႂႃႇ ယႃတၢင်းၼႆႉလီၼႆၵေႃႈ လႅၼ်ႈၵႂႃႇ ဢၼ်ၼၼ်ႉမၼ်းဢမ်ႇၸႂ်ႈ။ ၵူဝ်တၢႆမဵဝ်းၼၼ်ႉတႄႉ ဢမ်ႇၸႂ်ႈ။ ဢၼ်ၼၼ်ႉပွင်ႇဝႃႈ ဢမ်ႇၵူဝ်တၢႆ ယင်းၶႂ်ႈလႆႈၽဝၼႆႉတီႈၼႃႇ။ ႁဵတ်းၵုသူဝ်ႇတၢင်းလီ ပေႃးဢမ်ႇႁဵတ်း ၵမ်းပေႃးၵေႃႈတၢႆၵႂႃႇ မၼ်းတေဢမ်ႇၵႂႃႇၸွမ်းၵဝ်။ တႃႇၼၵေႃႈဢမ်ႇမီး သီႇလၵေႃႈဢမ်ႇမီး ၽႃႇဝၼႃႇၵေႃႈဢမ်ႇမီး လူဝ်ႇႁဵတ်းဝႆႉ။ ပေႃးၵေႃႈႁဵတ်းဝႆႉၼမ်ၼမ်ၼႆ မၼ်းတေၵႂႃႇၸွမ်းၵဝ်။ ဢၼ်ၼႆႉႁွင်ႉဝႃႈ ၵူဝ်တၢႆ ၵူဝ်တၢႆၽိတ်းဝႃႈၼၼ် ယင်းၶႂ်ႈလႆႈၽဝ။ ဢၼ်ၵူဝ်တၢႆထုၵ်ႇၼၼ်ႉ မိူၼ်ၼင်ႇႁဝ်းမႃးႁဵတ်းၵၼ်ၼႆႉ မိူၼ်ၼင်ႇမႃးပတိပတ်ႉၵၼ်ၼႆႉ ပေႃးၵူဝ်တၢႆၼႆ လူဝ်ႇႁႃတၢင်းဢွၵ်ႇပူၼ်ႉတၢႆၼႆႉ။ ပေႃးႁႃတၢင်းဢွၵ်ႇပူၼ်ႉတၢႆ ႁဝ်းၵေႃႈ ႁဝ်းတေလႆႈပူၼ်ႉတၢင်းတၢႆၼႆႉ ယူႇလၢႆလႄႈ။ မိူဝ်ႈႁဝ်းတေတၢႆၼႆႉ မိူဝ်ႈႁဝ်းႁူႉဝၼ်းၵိူတ်ႇ ႁဝ်းဢမ်ႇႁူႉဝၼ်းတၢႆၼႆႉ သဵင်ၵေႃႈလီ ဢီႈသင်ၵေႃႈလီ တီႈၸဝ်ႈႁဝ်းဝႃႈမႃး သဵင်ၼၼ်ႉ သဵင် ႁၢင်ႈ ဢၢႆ ဢရသႃႇ တူဝ်ႁဝ်း ၸႂ်ႁဝ်းၼႆႉ မၼ်းမႃးတၢင်းလႂ်ၵေႃႈ ႁဝ်းလူဝ်ႇမေႃပွႆႇဝၢင်းပဵၼ်ဢၼတ်ႉတလႆႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းတေတၢႆမႃးၼႆႉ ႁဝ်းဢမ်ႇၸၢင်ႈဝႃႈ။ မၢင်ပွၵ်ႈ ပေႃးႁဝ်းတိုၵ်ႉဢႃသူပ်း တိုၵ်ႉဢဝ်ၸႂ်ယူႇၼႆႉ ပိူၼ်ႈသမ်ႉပိုတ်ႇၽဵင်းသဵင်တင်ႈဝႆႉၼႆ ၸႂ်ႁဝ်းတေႁၢႆႉ။ ပေႃးႁဝ်းဢမ်ႇမေႃယႅၵ်ႈ ႁဝ်းဢမ်ႇမေႃဝႅၵ်ႇ ဢေႃႈ မၼ်းၵေႃႈပဵၼ်သၽေႃးသဵင်ၼႆႉ ၵမ်းပေႃးယဝ်ႉယဝ်ႉၵေႃႈ မၼ်းတေႁၢႆယူႇၼႆႉ။ ပေႃးႁဝ်းမေႃပွႆႇဝၢင်းလႆႈၼႆႉ ဢေႃႈ မၼ်းၵေႃႈပဵၼ်ဢၼတ်ႉတ။ ပေႃးႁဝ်းမေႃပွႆႇဝၢင်းၸိူင်ႉၼႆလႆႈၼႆႉၵေႃႈ ႁဝ်းၵေႃႈပဵၼ်ၵူၼ်းပုတ်ႉထသႃႇသၼႃႇဢဝ်။ ယူႇလၢႆပုတ်ႉထသႃႇသၼႃႇၼႆႉၼႆႉ လူဝ်ႇလႆႈမီးမၢၵ်ႇတႃသမ်ႇမႃႇတိတ်ႉထိ ႁၼ်သင် ႁၼ်သၽႃႇဝရုပ်ႈထၢတ်ႈ။ ဢၼ်ဝႃႈရုပ်ႈထၢတ်ႈၼၼ်ႉ ပဵၼ်ၸိၵ်းႁူဝ်တေႃႇပၢႆတိၼ်ႁဝ်း ပိူၼ်ႈႁွင်ႉဝႃႈရုပ်ႈထၢတ်ႈ။ ႁွင်ႉဝႃႈသၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉထိုင် ၸပ်းယၢႆႈ ႁွင်ႉဝႃႈသၽႃႇဝထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ ပဵၼ်သင်ႇၶႃႇရ ဢမ်ႇၵိုတ်းဢမ်ႇလိုဝ်ႈ။ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁၼ်ၸဵပ်းၼႆႉ ႁဝ်းဝႃႈၸႂ်ႁၼ်ၸဵပ်းၼႆႉ ၸဵပ်းၼၼ်ႉမၼ်းပဵၼ်ၵၢၼ်မၼ်း ႁႂ်ႈမၼ်းႁဵတ်းၵၢၼ်မၼ်း။ ႁဝ်းယႃႇပေၵႂႃႇတူၺ်း ယႃႇပေၵႂႃႇသင်ႇ ယႃႇပေၵႂႃႇၸွမ်း ယႃႇပေၵႂႃႇၸွမ်းၶႃၸွမ်းမိုဝ်း မႃးတီႈဢၼ်ၸႂ်ႁူႉတိၵ်းတိၵ်း။ ဢၼ်ၼႆႉႁွင်ႉဝႃႈ ႁၼ်ၸဵပ်းၼႆႉ။ ၵေႃႈၼႆ ႁူႉၸဵပ်း ဢၼ်ႁူႉၸဵပ်းမီးတီႈလႂ်ၼႆႉ ဢၼ်ၼႆႉပဵၼ်ၸႂ်ႁူႉ။ ဢေႃႈ ဢၼ်တီႈမၼ်းၸဵပ်း ဢၼ်တီႈမၼ်းၵႅၼ်ႇ မၼ်းတူင်ႉ မၼ်းသႅပ်ႇ မၼ်းႁွၼ်ႉၼႆႉ မၼ်းမီးတီႈၶႃ မၼ်းမီးတီႈမိုဝ်း မၼ်းမီးတီႈႁူဝ်။ ပေႃးတူၺ်းၶဝ်ႈၵႂႃႇလိုၵ်ႉလိုၵ်ႉ မၼ်းမီး မၼ်းမီးတီႈၸႂ်ဢႃႈ။ ဢၼ်ႁူႉမႃးၼႆႉ မၼ်းၵဵဝ်ႇၵပ်းလွင်ႈၸႂ်မၼ်းမူတ်းဢႃႈ၊ ၵပ်းၵၢႆႇလူၺ်ႈလွင်ႈၸႂ်မၼ်းမူတ်းဢႃႈ။ ဢေႃႈ ႁူႉယဝ်ႉဝႃႈ ဢေႃႈ ဢၼ်တုၵ်ႉၶတႄႉတႄႉၼႆႉ မၼ်းမီးတီႈၸႂ်၊ ႁွင်ႉဝႃႈၼၢမ်ႇထၢတ်ႈ၊ ႁွင်ႉဝႃႈဝိၺ်ႇၺၢၼ်ႇ ၸႂ်ဝိၺ်ႇၺၢၼ်ႇ၊ ႁွင်ႉဝႃႈပဵၼ်သမုတယသဵတ်ႈၸႃႇၵေႃႈၸႂ်ႈ။ ဢၼ်မိူဝ်ႈၸဝ်ႉတီႈပဵၼ်ၸဵပ်းၼၼ်ႉၼႆႉ ဢၼ်တီႈဝႃႈရုပ်ႈထၢတ်ႈၼၼ်ႉ ႁွင်ႉဝႃႈတုၵ်ႉၶသဵတ်ႈၸႃႇ၊ တုၵ်ႉၶတီႈမီးတႄႉ ပဵၼ်ၽွၼ်း ပဵၼ်ဢၵျူဝ်းဝႆႉ၊ မၼ်းဢမ်ႇၸႂ်ႈဢၵျွင်းမၼ်း။ ႁဝ်းလူဝ်ႇႁႃဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ မၼ်းယူႇတီႈမၼေႃးဝိၺ်ႇၺၢၼ်ႇ ယူႇတီႈၸႂ်ႁူႉ။ ဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈငိၼ်း ဢၼ်ႁဝ်းဢမ်ႇၶႂ်ႈႁၼ်ၼၼ်ႉ မၼ်းသူင်ႇမႃးတီႈၸႂ်တိၵ်းတိၵ်းဢႃႈ။ ႁဝ်းလူဝ်ႇတတ်းလႆႈတီႈၸႂ်ၼႆႉ။ ဢမ်ႇၸႂ်ႈၵဝ် ဝႃႈဢမ်ႇလႆႈ ဢၼတ်ႉတၼႆႉ ဢဝ်ၼႆႉတတ်းလီလီ။ ဢၼ်ၼႆႉႁွင်ႉဝႃႈ မၢၵ်ႇတႃသမ်ႇမႃႇတိတ်ႉထိယဝ်ႉ။ ႁၼ်ၸဵပ်း ႁူႉဝႃႈၸဵပ်း မီးတီႈလႂ် ပဵၼ်မၢၵ်ႇတႃသမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈယဝ်ႉ။ ၵေႃႈၼႆ မၢၵ်ႇတႃသမ်ႇမႃႇသင်ႇၵပ်ႉပ သမ်ႉယွမ်းႁပ်ႉတုၵ်ႉၶ။ ပိူၼ်ႈႁွင်ႉဝႃႈ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃး ပိူၼ်ႈႁွင်ႉဝႃႈ ၸႂ်ဝေႇတၼႃႇ ၸႂ်တုၵ်ႉၶ ၸႂ်ႁပ်ႉတုၵ်ႉၶ ပဵၼ်ဝေႇတၼႃႇ။ ပေႃးၼႂ်းသဵတ်ႈၸႃႇသီႇပႃးၵေႃႈ ႁွင်ႉဝႃႈ မၵ်ႉၵသဵတ်ႈၸႃႇ ႁပ်ႉမၢၵ်ႈ။ ပေႃးမၼ်းသူင်ႇၼမ်ၵႃႈလီၶႃႈၼၼ်ႉ ၸႂ်မၼ်းယိင်ႈတုၵ်ႉၶ ယိင်ႈၸဵပ်းၼမ်ၵႃႈၵေႃႈလီၶႃႈၼၼ်ႉ ႁႂ်ႈႁဝ်းယွမ်းႁပ်ႉ ယွမ်းႁပ်ႉတီႈၸႂ်ဝေႇတၼႃႇ ၸႂ်တုၵ်ႉၶၼၼ်ႉ။ ယွမ်းႁပ်ႉယဝ်ႉၼႆၵေႃႈ မေႃပွႆႇဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉႁွင်ႉဝႃႈ မၢၵ်ႇတႃသမ်ႇမႃႇသင်ႇၵပ်ႉပ။ ႁဝ်းဝူၼ်ႉထုၵ်ႇဢဝ်။ ပေႃးႁဝ်းႁၼ်ထုၵ်ႇ ဝူၼ်ႉထုၵ်ႇ ႁဝ်းၵေႃႈတေလႆႈဢၼ်ထုၵ်ႇ လႆႈဢၼ်မႅၼ်ႈ လႆႈဢၼ်မၢၼ်ႇ။ ပေႃးဝူၼ်ႉဢၼ်တႄႉ ႁဝ်းတေလႆႈဢၼ်တႄႉ၊ ႁဝ်းႁၼ်ဢၼ်တႄႉ ႁဝ်းဝူၼ်ႉဢၼ်တႄႉ ႁဝ်းတေလႆႈမႃးဢၼ်တႄႉ။ ဢၼ်တႄႉၵေႃႈ ဢၼ်တီႈဢမ်ႇတၢႆႁဝ်းၵိူတ်ႇ၊ ႁွင်ႉဝႃႈ ႁဝ်းတေပိၵ်ႉဢပႃႇယသီႇၽုမ်ႇၼႆႉမူတ်းဢႃႈ။ ႁဝ်းတေလိူၼ်းတၢင်း ယၢင်ႈတၢင်းၵႂႃႇၸူးဢရိယႃႇၶဝ်ၸဝ်ႈ ၵူႈၸဝ်ႈၸဝ်ႈ ၵူႈၸဝ်ႈၸဝ်ႈ ၵူႈပႃးပႃးၵေႃႈ ပိူၼ်ႈၵေႃႈႁဵတ်းၸိူင်ႉၼႆမႃးမူတ်းဢႃႈ။ ၼႂ်းပၵတိသႃႇဝၵ ႁွင်ႉဝႃႈ တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇၼၼ်ႉ တေလႆႈတူၺ်းတုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ လိူဝ်သေၼႆႉ မၼ်းဢမ်ႇမီး လူဝ်ႇမႃးႁဵတ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၵူၼ်းသွင်ၵေႃႉ ဢၼ်မိူဝ်ႈၸဝ်ႉၼၼ်ႉ ပိူၼ်ႈႁွင်ႉ မႁႃႇသႃႇဝၵ ဢၵ်ႉၶရသႃႇဝၵ ဢၼ်ထွမ်ႇယဝ်ႉၵေႃႈ လႆႈၵမ်းလဵဝ်ၼၼ်ႉ ပိူၼ်ႈမီးၸိူဝ်ႉမီးၽၼ်း။ ဢၼ်ထွမ်ႇဢႄသမ်ႉဝူၼ်ႉၼႄ ထွမ်ႇဢႄသမ်ႉဝူၼ်ႉၼႄ ၸင်ႇတေလႆႈ။ ဢၼ်ၼၼ်ႉၵေႃႈ ပိူၼ်ႈမီးၸိူဝ်ႉမီးၽၼ်း ပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵ။ မိူၼ်ၼင်ႇႁဝ်းႁႃးၼႆၼႆႉ ထွမ်ႇၵေႃႈလူဝ်ႇထွမ်ႇ ဝူၼ်ႉၵေႃႈလူဝ်ႇဝူၼ်ႉ။ ဢၼ်လႂ်ဢမ်ႇၶဝ်ႈၸႂ်လူဝ်ႇထၢမ်၊ ထွမ်ႇၵေႃႈလူဝ်ႇထွမ်ႇ ဝူၼ်ႉၵေႃႈလူဝ်ႇဝူၼ်ႉ ၸၢင်ႈၵေႃႈလူဝ်ႇၸၢင်ႈၶႃႈ။ မၼ်းၵေႃႈတေလႆႈ။ ယဝ်ႉၵေႃႈ သီႇၼႆႉၵေႃႈ ထွမ်ႇၵေႃႈထွမ်ႇ ဝူၼ်ႉၵေႃႈဝူၼ်ႉ ၸၢင်ႈၵေႃႈၸၢင်ႈၶႃႈ။ ဢဝ်တူဝ်ဢဝ်ၸႂ်ႁဝ်းလႅၵ်ႈဢဝ်ၵမ်းလဵဝ် ယႃႇပေၵူဝ်တၢႆ။ ပေႃးၸိူင်ႉၼၼ်ၵေႃႈ မၼ်းတေလႆႈ ဢမ်ႇလႆႈမိူဝ်ႈၼႆႉၼႆၵေႃႈ တေလႆႈမိူဝ်ႈၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ တေလႆႈ။ ယူႇလၢႆမၼ်းသုမ်း ႁဝ်းမႃးႁဵတ်းၼႆႉ မျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်းၼႆ။ ဢထိထၢၼ်ႇႁဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ယႃႇပေႁႂ်ႈမၼ်းလူႉ ယႃႇပေၼိုင် ယႃႇပေတူင်ႉ သမႃႇထိတင်ႈမၼ်ႈ။ ပေႃးႁဝ်းဢမ်ႇၼိုင် ႁဝ်းဢမ်ႇတူင်ႉၵေႃႈ ႁဝ်းဢမ်ႇသုမ်း။ ပေႃးႁဝ်းၼိုင် ႁဝ်းတူင်ႉ ႁဝ်းသုမ်း။ ပူၼ်ႉၵႂႃႇၵႄႈၶႅၼ်းလီ ၼိုင်ႈဝၼ်းၼိုင်ႈဝၼ်း ပေႃးႁဝ်း မိူၼ်ၼင်ႇႁဝ်းယၢမ်ႈ ၼင်ႇႁဝ်းတူဝ်ႈၶိုၼ်ႈတိၵ်းတိၵ်း ပေႃးႁဝ်းယွမ်းလူင်းၼႆ ပွင်ႇဝႃႈႁဝ်းသုမ်း၊ ပေႃးႁဝ်းတူဝ်ႈၶိုၼ်ႈၼႆ ပွင်ႇဝႃႈႁဝ်းမျၢတ်ႈယဝ်ႉ။ ၵေႃႈၼႆ ပေႃးမႃးယေႃးတႄႉတႄႉၵေႃႈ ႁၼ်လႄႈႁူႉၼႆႉ ႁၼ်သင် ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်သင် ႁၼ်ၸဵပ်း ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ မီးသွင်ပိူင်ၼႆႉ။ ၵေႃႈၼႆ ပေႃးယေႃးၵႅပ်ႈၵႂႃႇၼၼ်ႉၼႆႉ မၼ်းတေႁၼ်ဢတ်ႉတ ႁၼ်ၵဝ်ဢၼ်လဵဝ် ႁၼ်ၸဵပ်းပိူင်လဵဝ်ၵူၺ်း။ ဝိၼ်ႇသၢႆႉၵေႃႈၸဵပ်း ဝိၼ်ႇၶႂႃၵေႃႈၸဵပ်း ၼႃႈၵေႃႈၸဵပ်း လင်ၵေႃႈၸဵပ်း ဝူၼ်ႉၵႂႃႇတၢင်းလႂ်ၵေႃႈ ႁၼ်ၸဵပ်းဢၼ်လဵဝ်။ ဢၼ်ၼၼ်ႉ ဢၼတ်ႉတတႄႉတႄႉ မၼ်းၸမ်ဢႃႈ ပေႃးႁၼ်ၸိူင်ႉၼၼ် ယႃႇပေၵူဝ် မၼ်းၶႂ်ႈပဵၼ်ႁိုဝ်ပဵၼ်။ ၵူၼ်းၼႆႉ မၼ်းတၢႆ ဢတ်ႉတမၼ်းတေတၢႆပႅတ်ႈ။ ႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ ဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ဢၼ်ႁၼ် လူဝ်ႇလႆႈဝူၼ်ႉ၊ ဢၼ်ဝူၼ်ႉ လူဝ်ႇလႆႈႁၼ်။ ဢၼ်ႁၼ် ႁၼ်ၸဵပ်း၊ ဢၼ်ဝူၼ်ႉ ဝူၼ်ႉဝႃႈၸဵပ်းပဵၼ်ဢၼတ်ႉတ။ ဢၼ်ဝူၼ်ႉ ဝူၼ်ႉဝႃႈဢၼတ်ႉတ၊ ဢၼ်ႁၼ် ႁၼ်ဝႃႈတုၵ်ႉၶ။ ႁၼ်တုၵ်ႉၶ ၸင်ႇလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ လူဝ်ႇလႆႈႁၼ်တုၵ်ႉၶ။ ၸင်ႇလႆႈဝႃႈ ႁၼ်ဝူၼ်ႉ ႁၼ်ဝူၼ်ႉၵႂႃႇတိၵ်းတိၵ်း ပဵၼ်မၵ်ႉတႃႇသမႃႇတိထိႁၼ် မၵ်ႉတႃႇသမႃႇသင်ႇၵပ်ႉပဝူၼ်ႉ ၸႂ်ႉသွင်တူဝ်ၼႆႉ ႁဵတ်းၵၢၼ်ၵၼ်တိၵ်းတိၵ်း။ ဢၼ်ၼႆႉ မၼ်းပဵၼ်ၶိူင်ႈတိုဝ်းၵမ်ၶွင်ႁဝ်းၼႆႉ သွင်ဢၼ်ၼႆႉ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၵၢၼ်ပတိပတ်ႉထမ်း ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်း။ သမႃႇတိထိ ယၢပ်ႇၸိူၵ်ႈထိင်းဝူဝ်းဝႆႉ၊ သမႃႇသင်ႇၵပ်ႉပ ယၢပ်ႇမႆႉၶွၼ်ႉဝႆႉ။ ပေႃးမၼ်းတေဢွၵ်ႇၼွၵ်ႈဢွၵ်ႇတၢင်းၼႆႉ တေႁႃၵိၼ်ယႃႈၵိၼ်ယိူဝ်ႈၵိၼ်ၼမ်ႉၼႆႉၵေႃႈ ဢဝ်ၶွၼ်ႉၽၢၼ်ႇတိၵ်းတိၵ်း ႁိုဝ်ၵႂႃႇသိုဝ်ႈသိုဝ်ႈတိၵ်းတိၵ်း ၼႆႉ ႁိုဝ်မၼ်းတေထိုင်တီႈထိုင်တၢင်းမၼ်းၼႆႉၵေႃႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၵႂႃႇတိၵ်းတိၵ်း။ ယႃႇပေၵႂႃႇသႂ်ႇၸိုဝ်ႈၶႃၸိုဝ်ႈမိုဝ်း။ ယႃႇပေဝႆႉၸႂ်မိူၼ်ၼင်ႇတူဝ်လူဝ်း ယႃႇပေဝႆႉၸႂ်မိူၼ်ၼင်ႇဝူဝ်း၊ ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇလေႃႉဝူဝ်းၼႆႉ၊ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ ၶပ်းၵႂႃႇတိၵ်းတိၵ်း။ ၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈသၽႃႇဝမၼ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇမိုၼ်းတႃ ယႃႇပၼ်ယွၼ်း ယႃႇပၼ်ယွမ်းသုမ်းဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁတ်းႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း။ သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ႁွင်ႉဝႃႈ သၽႃႇဝထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး။ ဢၼ်လႂ်သေဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ဢၼ်ၼၼ်ႉၵေႃႈ ပဵၼ်လူႉၼႆႉ မၼ်းၾႆးၼႃႇ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ ၼႆ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းပဵၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ။ ၸွင်ႇလီဝႃႈ ႁႂ်ႈဝူၼ်ႉ ႁႂ်ႈပွင်ႇ ႁႂ်ႈထွမ်ႇ ႁႂ်ႈၶဝ်ႈၸႂ် ၵပ်းၵၢႆႇလူၺ်ႈသၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼၼ်ႉ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်းတႄႉတႄႉ။ ပေႃးႁဝ်းဝူၼ်ႉသၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼႆ ႁဝ်းတေဢမ်ႇၵႂႃႇဝူၼ်ႉဝႃႈ ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ ပဵၼ်ၵူၼ်ႈ ပဵၼ်ဢႅဝ် ပဵၼ်လင် ပဵၼ်ၽႃႇတိၼ် ပဵၼ်ၼင် ပဵၼ်ၼိူဝ်ႉ ပဵၼ်ဢဵၼ် ပဵၼ်လုၵ်ႇ ပဵၼ်လိူတ်ႈၼႆ ႁဝ်းတေဢမ်ႇၵႂႃႇဝူၼ်ႉ။ ၵွပ်ႈပိူဝ်ႈဝႃႈ ဢၼ်တႄႉတႄႉမၼ်း မၼ်းပဵၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး ဢၼ်တီႈႁွင်ႉဝႃႈ ရုပ်ႈထၢတ်ႈ တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ယူႇလႂ် မၼ်းပဵၼ်ဝိထီး တႃႇတေဝူၼ်ႉဝၢင်းလႆႈ။ ၵမ်းၼႆႉၼႆႉၼႆ ၸႂ်ၵေႃႈၽူင်ႉပိဝ်ဝႆႉ၊ ဝေႇတၼႃႇၵေႃႈႁၼ်ဝႆႉ လၢႆၸိူဝ်ႉလၢႆဢၼ်၊ ၸဵပ်းၵႂႃႇၵူႈတီႈၵူႈတၢင်း၊ ဢမ်ႇႁူႉဝႃႈတေယၢၵ်ႈဝူၼ်ႉဝၢင်းလႆႈၸိူင်ႉႁိုဝ်ၼႆ။ မိူၼ်ၼင်ႇ ၸိူဝ်းလႃႇၼႆႉ မိူၼ်ၼင်ႇႁဝ်းၵင်ၽိတ်းဝႆႉ ၼႂ်းပႃႇ ၼႂ်းထိူၼ်ႇ ၼႂ်းတႃႈၼႂ်းတၢင်း၊ မိူၼ်ၼင်ႇလိင်းဝႅၼ်ႈၶိုၼ်ႈတူၼ်ႈမႆႉဢႃႈ၊ ဝႅၼ်ႈၵိင်ႇလႂ်ၵေႃႈႁၵ်း ဝႅၼ်ႈၵိင်ႇလႂ်ၵေႃႈႁၵ်း ဝႅၼ်ႈၵိင်ႇလႂ်ၵေႃႈႁၵ်းၼႆ ၸႂ်ႁဝ်းၼႆႉ မိူၼ်ၼင်ႇၼၼ်။ ဢမ်ႇႁူႉဝႃႈတေဝႅၼ်ႈယပ်ႉဢၼ်လႂ်လႆႈ၊ ႁႃသဵၼ်ႈတၢင်းဢွၵ်ႇဢမ်ႇလႆႈ။ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ မႃးဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆၵိူတ်ႇတၢႆ ပဵၼ်လူႉ ပဵၼ်လူႉ ဢုပ်ႉပိူင်ႇၸီႉသင်ဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဝူၼ်ႉမွၵ်ႈၵႃႈ 1 မိၼိတ်ႉ 2 မိၼိတ်ႉ 3 မိၼိတ်ႉ ၵမ်းၼႆႉ တုၵ်ႉၶမၼ်းတေပေႃႇၵိူတ်ႇၶိုၼ်ႈမႃးယဝ်ႉၼႆ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတတတ်းၸွမ်း၊ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ယဝ်ႉၵေႃႈဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ တုၵ်ႉၶၼၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈမႃးပဵၼ်ၵမ်းပဵၼ်ၵမ်းၼၼ်ႉ။ သင်ဝႃႈႁဝ်းလူင်ၽိတ်းတႃႈၽိတ်းတၢင်းဝႆႉၼႆ ၵၢင်ဝႆႉၼႂ်းထိူၼ်ႇၼႂ်းပႃႇ ၵၢင်ဝႆႉဝႃႈ ဢမ်ႇႁူႉတီႈဢွၵ်ႇၸိူင်ႉႁိုဝ်လႆႈၼႆ သမႃႇထိၵေႃႈမိူၼ်ၵၼ် မၼ်းပဵၼ်ဝိထီးမၼ်း။ သင်ဝႃႈႁဵတ်းဢမ်ႇလႆႈလႃးလႃးၼႆ ပွႆႇပႅတ်ႈၵမ်းၼိုင်ႈ ယဝ်ႉၶိုၼ်းတူၺ်းလူမ်းထူၺ်ႈၸႂ်ဢႃႈ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႇပွင်ႇဝႃႈတၢႆ ပွင်းၵိူတ်ႇဝႅပ်ႇတၢႆၼႆ ႁႂ်ႈႁဝ်းဝူၼ်ႉယၢဝ်းယၢဝ်းၵမ်းၼိုင်ႈ။ ဝူၼ်ႉမွၵ်ႈၵႃႈ 3 မိၼိတ်ႉ 5 မိၼိတ်ႉ ယဝ်ႉၵေႃႈ ဢေႃႈ ၶဝ်ႈၵိူတ်ႇဢွၵ်ႇတၢႆ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႇပွင်ႇဝႃႈတၢႆ ဢေႃႈ ပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတၼႆ ႁႂ်ႈႁဝ်းဝူၼ်ႉၸိူင်ႉၼႆ။ ၵေႃႈၼႆ ပေႃးႁဝ်းဝူၼ်ႉၵႂႃႇ မွၵ်ႈၵႃႈ 3 မိၼိတ်ႉ 5 မိၼိတ်ႉယဝ်ႉၼႆ ၸဵပ်းမၼ်းသမ်ႉတေၶိုၼ်းၵိူတ်ႇၶိုၼ်ႈမႃးထႅင်ႈ။ ႁဝ်းတေႁၼ်ပဵၼ်ဢၼ်ၼိုင်ႈဢၼ်လဵဝ် တေႁၼ်တုၵ်ႉၶပိူင်လဵဝ်။ ၵေႃႈၼႆ ပေႃးႁၼ်တုၵ်ႉၶပိူင်လဵဝ် ႁၼ်ၸဵပ်းပိူင်လဵဝ် ဢၼ်လဵဝ်ယဝ်ႉၼႆ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတ တတ်းၵႂႃႇတိၵ်းတိၵ်းဢႃႈ သိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢၼ်ၼၼ်ႉပဵၼ်ဝိထီမၼ်း။ မိူဝ်ႈႁဝ်းႁပ်ႉတုၵ်ႉၶၼၼ်ႉၵေႃႈ ႁဝ်းႁူမ်ႁူမ်ၸူမ်းၸူမ်း ႁႂ်ႈႁပ်ႉဢႃႈ။ ယႃႇပေၵႃႈၼႃႈဝီႇၼႃႈႁဵဝ်ႈ ယႃႇပေၵႃႈၼၼ်ႉ ႁဝ်းႁူမ်ၸူမ်း ပွႆႇဝၢင်း ယွမ်းႁပ်ႉ ၼင်ႇၵႂၢမ်းတႆးဝႃႈ ႁူမ်ၸူမ်းႁပ်ႉတွၼ်ႈ လႄႈၵေႃႈ ဝၢင်းပဵၼ်ဢၼတ်ႉတၼႆ။ ပေႃးပဵၼ်ၸိူင်ႉၼႆတႄႉ ႁဝ်းတေဝၢင်းလႆႈ။ ပၢၵ်ႇႁဝ်းသမ်ႉဝႃႈဝၢင်းယူႇ ၼႃႈႁဝ်းသမ်ႉဢမ်ႇဝၢင်းၵေႃႈ ဢမ်ႇလႆႈ မၼ်းၵေႃႈ ဢၼ်ၼၼ်ႉပွင်ႇဝႃႈ ဢမ်ႇဝၢင်းတႄႉ။ မိူၼ်ၼင်ႇသဵင်တီႈႁဝ်းဢွၵ်ႇမိူဝ်ႈလဵဝ်ၼႆႉ ဝႆႉၸႂ်ၵတ်းၵတ်းယဵၼ်ယဵၼ် သဵင်ဢမ်ႇၶႂ်ႈႁွင်ႉ ဢမ်ႇၶႂ်ႈႁႆႈ မိူၼ်ဝႃႈသဵင်ယွမ်းႁပ်ႉ မိူၼ်ဝႃႈႁူမ်ၸူမ်းၼၼ်ႉၼႃႇ ႁူမ်ၸူမ်း ႁူမ်ၸူမ်း ၸူမ်းသိူဝ်း ယွမ်းႁပ်ႉ ဝၢင်းပဵၼ်ဢၼတ်ႉတလႆႈ။ လႄႈၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ ၵေႃႈၼႆ ပေႃးႁဝ်းဢဝ်သတိၼမ်းၼႃႈ ႁဝ်းၵႂႃႇယၵ်ႉဝႃႈ ၸဵပ်းယဝ်ႉ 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 တီႈႁဝ်းယၢမ်ႈႁဵတ်းမႃးၼၼ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ ႁၼ်ယဝ်ႉ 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 ဢေႃႈ ႁူႉယဝ်ႉ ႁူႉယဝ်ႉ ႁူႉ ဢၼ်ၼၼ်ႉဢမ်ႇလႆႈ။ မၼ်းတေမိူၼ်ႁိုဝ်လႃႇၼႆ မၼ်းတေမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း။ ပေႃးႁဝ်းဢဝ်သတိၼမ်းၼႃႈ ၵေႃႈၼႆ ဝူဝ်းမၼ်းဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ။ မၢၵ်ႇလေႃႉၼႆႉၵေႃႈ တူၵ်းႁူး တူၵ်းၵူမ်ႇ တူၵ်းတႃ တူၵ်းတၢင်းၼႆလႄႈ ႁဝ်းၵေႃႈဢမ်ႇႁူႉလႆႈ ဢၼ်တရၢႆး။ ယူႇလႄႈ ပေႃးမၼ်းႁၢဝ်ႈႁႅင်းၶိုၼ်ႈ ၸဵပ်းၶိုၼ်ႈ ၸဵပ်းၶိုၼ်ႈ မၼ်းတေသၼ်ႇ မၼ်းတေႁွင်ႉ မၼ်းၶႂ်ႈဝႃႈၸိူင်ႉဝႃႈၵႂႃႇမူတ်းမူတ်းဢႃႈ။ ပေႃးႁဝ်းၵေႃႈဢဝ်သတိၼမ်းၼႃႈ ဢၼ်တရၢႆးထီႉၼိုင်ႈ။ ၵမ်းၼႆႉ ဢၼ်တရၢႆးထီႉသွင် ၵမ်းသမႃႇထိ။ ဢၼ်တရၢႆးထီႉၼိုင်ႈ မိူဝ်ႈၸဝ်ႉၼၼ်ႉ ႁဝ်းဝူၼ်ႉ ႁဝ်းဢမ်ႇႁၼ်တႄႉ ႁဝ်းဢဝ်ၼႃႈတႃဝႃႈၵႂႃႇတိၵ်းတိၵ်း ႁဝ်းသမ်ႉဢမ်ႇႁၼ်ဢၼ်တႄႉ။ ၶႂ်ႈႁႂ်ႈမၼ်းယဝ်ႉၵူၺ်း ၶႂ်ႈႁႂ်ႈမၼ်းႁၢႆၵူၺ်း ဢၼ်ၼၼ်ႉဢမ်ႇလႆႈ။ မၼ်းတေမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းဢႃႈ။ ၵမ်းၼႆႉ ႁဝ်းသမ်ႉႁၼ်ယူႇ ႁဝ်းဢမ်ႇဝူၼ်ႉ ႁၼ်ယူႇတုၵ်ႉၶ ႁၼ်ယူႇၸႂ်ၽူင်ႉပိဝ် ႁၼ်ယူႇသဵင်တီႈႁဝ်းဢမ်ႇၶႂ်ႈထွမ်ႇၶႂ်ႈယိၼ်းၵေႃႈ လႆႈထွမ်ႇလႆႈယိၼ်းယူႇတိၵ်းတိၵ်း ႁၼ်ယူႇ။ ႁဝ်းသမ်ႉဢမ်ႇဝူၼ်ႉတတ်းပဵၼ်ဢၼတ်ႉတလႄႈ ႁဝ်းသမ်ႉဢမ်ႇဢဝ်ဝႃႈ ဢေႃႈ ဢၼ်ၼႆႉၵေႃႈပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ တီႈတႄႉမၼ်းၼေႃႈ ဝူၼ်ႉၸိူင်ႉၼႆ။ ႁဝ်းသမ်ႉဢမ်ႇမေႃဝူၼ်ႉ ႁဝ်းသမ်ႉပွႆႇႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉ ႁွင်ႉဝႃႈသမႃႇထိၼမ်းၼႃႈ။ မိူၼ်ၼင်ႇ ပေႃးႁဝ်းယိၼ်းသဵင်မႃး ဢီႈသင်မႃးတုမ်ႉတိူဝ်ႉဢိတ်းၼိုင်ႈၵေႃႈ ႁဵတ်းတူၵ်းၸႂ်ငၢႆႈ။ ဢၼ်တီႈႁဝ်းၵႆႉတူၵ်းၸႂ်ၼႆႉ ဢၼ်ၼၼ်ႉပဵၼ်သမႃႇထိၼမ်းၼႃႈ။ ဢမ်ႇၸႂ်ႈၵေႃႈ ၶႂ်ႈလပ်းၶႂ်ႈၼွၼ်းၵႂႃႇ မေႃးႁသုမ်ႇပႅတ်ႈ။ မၼ်းမိူၼ်ၼင်ႇႁိုဝ်လႃႇ မၼ်းမိူၼ်ၼင်ႇဝူဝ်း။ မိူဝ်ႈၸဝ်ႉဢဝ်သတိၼမ်းၼႃႈၼႆႉ မိူၼ်ၼင်ႇမၢၵ်ႇလေႃႉဝူဝ်း။ ၵမ်းၼႆႉ ဢဝ်သမႃႇထိၼမ်းၼႃႈ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉၼၼ်ႉ မိူၼ်ၼင်ႇတူဝ်ဝူဝ်းဢႃႈ။ ၵမ်းၼႆႉ ပေႃးမၼ်းၵႂႃႇႁၼ်ယႃႈၶဵဝ်ယဝ်ႉ မၼ်းၶႂ်ႈဝႄႉၵိၼ်ယႃႈၶဵဝ်ၵမ်းၼႆႉ။ ၵမ်းၼႆႉ ပေႃးၵႂႃႇႁၼ်ၼမ်ႉယဝ်ႉ ၶႂ်ႈဝႄႉၵိၼ်ၼမ်ႉဢႃႈ ဢမ်ႇထိုင်ဢီႈပွၵ်ႈဢႃႈ တၢင်းဢၼ်ဢၼ်ၵေႃႈ ဢၼ်ၼႆႉႁွင်ႉဝႃႈ သမႃႇထိၼမ်းၼႃႈ။ မၼ်းတေၵႂႃႇသိုဝ်ႈသိုဝ်ႈ။ ႁဝ်းသမ်ႉၵႂႃႇၸွမ်းဝူဝ်းဢေႃႈ ဢဝ်ဝူဝ်း ဢဝ်ၸႂ်ဝူဝ်းဝႃႈဢေႃႈ ဝူဝ်းၶႂ်ႈၵိုတ်းၸိုဝ်ႈၵေႃႈ ဢဝ်တၢမ်ၸႂ်မၼ်းဝႃႈဢေႃႈ။ တီႈတႄႉတႄႉ မိူဝ်ႈႁဝ်းတေၶပ်းလေႃႉဝူဝ်းၼၼ်ႉၵေႃႈ ႁဝ်းၵေႃႈပၼ်မၼ်းၵိၼ်ဢဝ်လူး၊ ၼမ်ႉၵေႃႈပၼ်ၵိၼ်တဵမ်ထီႈဢဝ်လူး၊ ယႃႈၵေႃႈ ႁဝ်းၵေႃႈပၼ်ၵိၼ်တဵမ်ထီႈဢဝ်လူး။ မိူၼ်ၼင်ႇ ႁဝ်းတေဢွၵ်ႇၶၢဝ်းတၢင်းၼႆၵေႃႈ ႁဝ်းၵေႃႈလဵင်ႉယႃႈ လဵင်ႉၽၵ်း လဵင်ႉၼမ်ႉမၼ်းလီလီဢဝ်လူး၊ ႁဝ်းတေၵႂႃႇၵူဝ်ႁဵတ်းသင်ၼႃႇ၊ တေၵႂႃႇၵူဝ်မၼ်းဢိုပ်းႁဵတ်းသင်ၼႃႇ၊ မၼ်းၵိၼ်ဢိမ်ႇဢဝ်လူး။ မိူၼ်ၼင်ႇႁဝ်းၶပ်းသဵင်ႈၵႄႇ မိူၼ်ၼင်ႇႁဝ်းႁေႃႈၵႃး ႁေႃႈသဵင်ႈၵႄႇ ၼမ်ႉမၼ်းႁဝ်းသႂ်ႇတဵမ်ဢဝ်လူး၊ ႁဝ်းတေႁေႃႈၵႂႃႇတိၵ်းတိၵ်းဢႃႈ။ ၵေႃႈၼႆ ပေႃးႁဝ်းၵႂႃႇၸွမ်းၸႂ်ဝူဝ်းၼႆၵေႃႈ မၼ်းၶႂ်ႈယင်ႉတီႈလႂ် မၼ်းယင်ႉတီႈတိၵ်းဝူဝ်းၼႆႉ။ မၢင်ပွၵ်ႈၵေႃႈယင်ႉသၢႆႉ မၢင်ပွၵ်ႈၵေႃႈယင်ႉၶႂႃ၊ ပေႃးႁၼ်ယႃႈၶဵဝ်ဢိတ်းၼိုင်ႈၵေႃႈ ၶႂ်ႈၵႂႃႇၵိၼ်တိၵ်းတိၵ်းဢႃႈ။ ႁၼ်ၼမ်ႉတီႈလႂ်ၵေႃႈ ၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ၊ ပေႃးယဵဝ်ႈၶႂ်ႈၵိၼ်တိၵ်းတိၵ်းဢႃႈ။ ယႃႇပေၸွမ်းၸႂ်ဝူဝ်းဢႃႈ။ သမ်ႉတေလႆႈႁဵတ်းၸိူင်ႉလႃႇ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ၊ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ မိုဝ်းၽၢႆႇသၢႆႉၸၼ်ၸိူၵ်ႈ မိုဝ်းၽၢႆႇၶႂႃယၢပ်ႇၶွၼ်ႉ၊ မိုဝ်းၽၢႆႇသၢႆႉၸၼ်ၸိူၵ်ႈ မိုဝ်းၽၢႆႇၶႂႃယၢပ်ႇၶွၼ်ႉ ၸႂ်ႈၵေႃႈ မိုဝ်းၽၢႆႇၶႂႃယၢပ်ႇၸိူၵ်ႈ မိုဝ်းၽၢႆႇသၢႆႉယၢပ်ႇၶွၼ်ႉၵေႃႈလႆႈ။ မၢင်ၵေႃႉ သမ်ႉတေယၢမ်ႈယၢပ်ႇၽၢႆႇၶႂႃၼႆႉ သမ်ႉတေဝႃႈ ယၢမ်ႈယၢပ်ႇၽၢႆႇသၢႆႉၼႆႉ ဢၼ်လႂ်ၵေႃႈလႆႈယူႇ။ ၵေႃႈၼႆ ပေႃးဝႃႈဝူဝ်းမၼ်းတေၵႂႃႇႁႃၵိၼ်ယႃႈ တေၵႂႃႇႁႃၵိၼ်ၼမ်ႉမႃးၼႆၵေႃႈ သမ်ႉၶိုၼ်းတိုတ်ႉၸိူၵ်ႈမၼ်းၼႃႇ ထိင်းၸိူၵ်ႈမၼ်းယူႇယူႇဢႃႈ။ ၵေႃႈၼႆ ပေႃးမၼ်းယင်းတေတိုဝ်ႉမိူဝ်းယူႇၵေႃႈ ဢဝ်ၶွၼ်ႉၽၢတ်ႇပၼ်မၼ်းၼႃႇ ဢဝ်ၶွၼ်ႉႁႅမ်ပၼ်မၼ်းၼႃႇ ဢဝ်ၶွၼ်ႉဢၼတ်ႉတၼႆႉ ႁႅမ်ပၼ်တိၵ်းတိၵ်းဢႃႈ။ ပေႃးမၼ်းတေၵႂႃႇဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ် ပဵၼ်တိၼ်ၼႆၵေႃႈ ယႃႇပေႁႂ်ႈမၼ်းဝႃႈလႃးလႃး၊ ယႃႇပေႁႂ်ႈမၼ်းဝႄႉၵိၼ်ယႃႈ၊ ယႃႇပေႁႂ်ႈမၼ်းဝႄႉၵိၼ်ၼမ်ႉလႃးလႃး။ ၵွပ်ႈပိူဝ်ႈဝႃႈ ဢဵၼ်းဢၢၼ်းႁဝ်းၼႆႉ မၼ်းလူဝ်ႇၵႂႃႇသိုဝ်ႈသိုဝ်ႈ။ ၵွပ်ႈပိူဝ်ႈဝႃႈ ႁဝ်းၵုမ်ႇၵႂႃႇၵိုတ်းတၢင်းၼႆႉတၢင်းၼႃႈယူႇၼႆၼႆႉ မၼ်းထိုင်ဢႃႈ၊ မၼ်းထိုင်ၶၢဝ်းတၢင်းလႆႈ။ ၵေႃႈၼႆ ပေႃးမၼ်းႁၢတ်ႇယင်းတိုဝ်ႉလီၵႂႃႇယူႇ မၼ်းဢမ်ႇၶႂ်ႈႁပ်ႉၸဵပ်း မၼ်းဢမ်ႇၶႂ်ႈႁပ်ႉတုၵ်ႉၶၼႆၵေႃႈ ဢေႃႈ တုၵ်ႉၶၼႆႉ ဢုပ်ႉပိူင်ႇဢမ်ႇလႆႈ ၸီႉသင်ႇဢမ်ႇလႆႈ ဢၼတ်ႉတၼႆ။ ဢၼ်ဢၼတ်ႉတတူဝ်ၼႆႉ မၼ်းမိူၼ်ၼင်ႇမႆႉၶွၼ်ႉ တႃႇတေၽတ်ႉဝူဝ်းၼၼ်ႉၼႃႇ။ ပေႃးဝႃႈမၼ်းယင်းတိုဝ်ႉယူႇၵေႃႈ ၽတ်ႉတိၵ်းတိၵ်း ၽတ်ႉတိၵ်းတိၵ်း ဢၼတ်ႉတၵႂႃႇတိၵ်းတိၵ်း။ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ဢဝ်ဢၼတ်ႉတၽတ်ႉၵႂႃႇတိၵ်းတိၵ်း။ ၵေႃႈၼႆ ပေႃးၽတ်ႉၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းတေသိုပ်ႇၶၢဝ်းတၢင်းၵႂႃႇထႅင်ႈယူႇလႃႈၼႆ။ ပေႃးႁၼ်ၸဵပ်း ပေႃးႁၼ်တုၵ်ႉၶယဝ်ႉၼႆ ႁဝ်းၵေႃႈဢဝ်ဢၼတ်ႉတတတ်းတိၵ်းတိၵ်း မၼ်းတေၵႆႉတႅၵ်ႇမိူဝ်ႈလႂ်ၼႆႉ ဝူဝ်းသွင်တူဝ်ၼႆႉ မၼ်းတေတႅၵ်ႇမိူဝ်ႈမၼ်းႁၼ်ၸဵပ်းပဵၼ်လၢႆဢၼ်ဝႆႉဢႃႈ။ ဢၼ်ၼႆႉၵေႃႈလီဝူၼ်ႉ ဢၼ်ၼၼ်ႉၵေႃႈလီဝူၼ်ႉ လီဝူၼ်ႉၵႂႃႇမူတ်းမူတ်း ၵမ်းဝႃႈၶႃဝႃႈ ၵမ်းဝႃႈမိုဝ်းဝႃႈ ဢၼ်ၼႆႉ မၼ်းတေႁႃတၢင်းတႃႇတေဝႄႈၵိၼ်ယႃႈ ၼင်ႇႁိုဝ်လႄႈ မၼ်းတေပဵၼ်ဢၼ်ၼိုင်ႈဢၼ်လဵဝ် တႃႇတေၵႂႃႇသဵၼ်ႈတၢင်းသိုဝ်ႈသိုဝ်ႈၵူၺ်းၼႆၵေႃႈ ႁဝ်းလူဝ်ႇဢဝ်ဢၼတ်ႉတတတ်းတိၵ်းတိၵ်း။ ပေႃးႁၼ်ဢတ်ႉတ ႁၼ်ၸဵပ်း ႁၼ်ၵဝ်ၼႆၵေႃႈ ႁၼ်ၸဵပ်း ဝူၼ်ႉၸဵပ်းဝႃႈပဵၼ်ဢၼတ်ႉတ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆၵေႃႈ သမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ ၼိုင်ႈ ယႃႇပေၵူဝ်ၸဵပ်းတၢၼ်ႇႁိုဝ်ၵေႃႈ ႁူမ်ၸူမ်းၼႆ ႁပ်ႉတွၼ်ႈဝၢင်းႁႂ်ႈပဵၼ်ဢၼတ်ႉတလႆႈ။ သွင် ယႃႇပေၵၢၼ်ႉ ၶၢဝ်းယၢမ်းပႆႇထိုင်တိူဝ်ႉ။ သၢမ် ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ပေႃးမၼ်းႁၼ်ယဝ်ႉ ၸႂ်ၽူင်ႉပိဝ်ယူႇၵေႃႈလီ ႁၼ်ၸဵပ်းယူႇၵေႃႈလီ ႁၼ်တုၵ်ႉၶယူႇၵေႃႈလီ တင်းပိုၵ်းတင်းသဵင်ႈၼၼ်ႉၼႆႉ မၼ်းပဵၼ်တုၵ်ႉၶဢၼ်လဵဝ်။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၼႂ်းရုပ်ႈၼႂ်းၼၢမ်ႇႁဝ်းၵေႃႈ ပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃး မၼ်းၸင်ႇလႆႈပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢုပ်ႉပိူင်ႇဢမ်ႇလႆႈ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတ။ ယဝ်ႉၵေႃႈ ယႃႇပေလိုမ်းဝႃႈ ႁဝ်းႁဵတ်းၵၢၼ်သင် ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉသင် ႁူႉဝႃႈ ဢၼ်ႁဝ်းမႃးႁဵတ်းၵၢၼ်ၼၼ်ႉၼႆႉ ႁဝ်းႁဵတ်းၵၢၼ်တႃႇတူဝ်ၸဝ်ႈၵဝ်ႇ ႁဵတ်းၵၢၼ်တႃႇၸႂ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ တေဢမ်ႇတုၵ်ႉၶ တေဢမ်ႇမႃးၵိူတ်ႇမႃးတၢႆထႅင်ႈ ၼင်ႇႁိုဝ်လႄႈ တေပိၵ်ႉဢပႃႇယသီႇၽုမ်ႇမိလႆႈၼႆႉ ၼႂ်းႁဵတ်းၵၢၼ်တူဝ်ၸဝ်ႈၵဝ်ႇ ယႃႇပေလိုမ်း ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပတ်ႉၸုပၼ်ႇ ပတ်ႉၸုပၼ်ႇ တီႈႁဝ်းႁဵတ်းၵၢၼ်ၼၼ်ႉ တူၺ်းၼႂ်းၸိၵ်းႁူဝ်တေႃႇပၢႆတိၼ် ရုပ်ႈထၢတ်ႈၼၢမ်ႇထၢတ်ႈၶွင်ႁဝ်းၼၼ်ႉ။ ၵေႃႈၼႆ ပေႃးလပ်းယဝ်ႉ သမ်ႉဢဝ်လွင်ႈတၢင်းလင်မႃးဝူၼ်ႉ ၶူၼ်ႉၶႆႈယူႇတိၵ်းတိၵ်း ယဝ်ႉဝူၼ်ႉၵႂႃႇလွင်ႈတၢင်းၼႃႈတိၵ်းတိၵ်း ဢၼ်ၼၼ်ႉႁွင်ႉဝႃႈဢမ်ႇတိုၼ်ႇ ယင်းတိုၵ်ႉၼွၼ်းလပ်းယူႇ။ ဢၼ်တိုၼ်ႇၼႆႉ ႁၼ်ရုပ်ႈထၢတ်ႈၼၢမ်ႇထၢတ်ႈ သၽႃႇဝထၢတ်ႈ လိၼ်ၼမ်ႉလူမ်းၾႆး တီႈဢၼ်ႁဵတ်းႁႂ်ႈႁၢင်ႈသၢင်ႈပွင် ပဵၼ်လူႉလူႉ လႅၵ်ႈလၢႆႈ ပုၼ်ႇပိၼ်ႇလႅၵ်ႈလၢႆႈ ၶၢႆႉယူႇၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ ဢၼ်ၼၼ်ႉၼႃႇ ပဵၼ်တုၵ်ႉၶ။ ဢေႃႈ တုၵ်ႉၶၼႆႉၵေႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႆႉ ဢဝ်ၸႂ်ႁပ်ႉဝေႇတၼႃႇ ဝၢင်းပဵၼ်ဢၼတ်ႉတၼႆႉ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ သဵင်ဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွၼ်ႇ။ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇၶၼ်ႇထႃႇ ၼၢမ်ႇထၢတ်ႈ ၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ လွႆးလွႆး။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီ ၵုသူဝ်ႇ တီႈဢၼ်ႁဝ်းႁႃး တင်းမူတ်းတင်းသဵင်ႈ လႆႈမႃးပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇၼႆ ၵူႈၵေႃႉၵူႈၵူၼ်းၼႆ တင်ႈၸႂ်တင်ႈၶေႃးလီလီ ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းႁဝ်းတင်းသဵင်ႈ ယဝ်ႉၵေႃႈ သတ်ႉတဝႃႇ တင်းမူတ်းတင်းသဵင်ႈ တီႈႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ တင်ႈၸႂ်ၶႃႈၶၢႆၵေႃႈလီ ၼႆၶိုဝ်း ၶေႃလႆႈမႃးႁပ်ႉၽွၼ်းလီၵုသူဝ်ႇ။ Idaṃ me puññaṃ āsavakkhayāvahaṃ hotu mama puññabhāgaṃ. Sabbe sattā sammālabhantu. Idaṃ me puññaṃ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ၽႃႁၼ်ယွတ်ႈထမ်ႇမၼတႃႉၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တႄႇသႅပ်ႇ တႅတ်ႈပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိူၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇ